ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ဢတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယဝ်ႉၵေႃႈ ယႃႇပေယွၼ်ႇယၢၼ်းၼႃႇ တူဝ်ၵေႃႈယႃႇပေၶဵင်ႈ ၸႂ်ၵေႃႈယႃႇပေၶဵင်ႈ။ ပေႃးႁဝ်းတူဝ်ၶဵင်ႈၵေႃႈ ၸႂ်ၵေႃႈၶဵင်ႈဢႃႈ၊ ပေႃးႁဝ်းယွၼ်ႇယၢၼ်း တူဝ်ႁဝ်းယွၼ်ႇယၢၼ်းၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်းဢႃႈ။ ပေႃးယွၼ်ႇယၢၼ်းၵေႃႈ ၶႂ်ႈလပ်းၶႂ်ႈၼွၼ်းၼၼ်ႉၼႃႇ၊ ပေႃးၶဵင်ႈၼႃႇ ႁဝ်းၶႂ်ႈၵၼ်ႈၶႂ်ႈသၼ်ႇၼၼ်ႉၼႃႇ။ ပေႃးယၢၼ်းၵေႃႈ မိူၼ်ၼင်ႇ ဝူဝ်းလၢၵ်ႈလေႃႉၼၼ်ႉၼႃႇ၊ ပေႃးၶဵင်ႈၵေႃႈ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ။ ပေႃးဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ႁွင်ႉဝႃႈ မၸ်ႉၸျိမပတိပတႃႇ။ ပဵၼ်သဵၼ်ႈတၢင်းသၢႆၵၢင်ၼႆႉ မိူၼ်ၼင်ႇၵူၼ်းႁေႃႈလေႃႉမၼ်းၼၼ်ႉ မိူၼ်ၼင်ႇၵဝ်ႇ။ ၵူၺ်းၵႃႈ ဢၼ်လမ်ႇလွင်ႈမၼ်းတႄႉၼႆၵေႃႈ ပိူင်လူင်မၼ်းၼၼ်ႉ ၶိုဝ်းႁဝ်းလႆႈမီးသတ်ႉထႃႇယုမ်ႇယမ်ၼိူဝ်ၽြႃး တြႃး သင်ႇၶႃႇ၊ ၽြႃးၵေႃႈပဵၼ်ၸဝ်ႈဢၼတ်ႉတ၊ ဝႃႇတၵႂၢမ်းသင်ႇသွၼ်ၶွင်ပုတ်ႉထၵေႃႈ ပဵၼ်ဢၼတ်ႉတ။ ဢရိယႃႇၶဝ်ၵူႈၸဝ်ႈၸဝ်ႈ ဢၼ်လႆႈၵျၢင်ႉတိုဝ်းၵမ်တြႃးလႄႈ လႆႈပေႃးႁွတ်ႈၸွတ်ႇထိုင်တီႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရထမၵ်ႉ ဢရထၽူဝ်ႇၼၼ်ႉၼႆၵေႃႈ ၵွပ်ႈပိူဝ်ႈႁူႉႁၼ် ဢၼတ်ႉတယဝ်ႉ ၸင်ႇတေႁွတ်ႈၸွတ်ႇထိုင်တီႈပဵၼ် ဢရိယပုၵ်ႉၵူဝ်ႇၼၼ်ႉ။ ႁႂ်ႈႁဝ်းလႆႈမီးသတ်ႉထႃႇယုမ်ႇယမ် ယူႇၼႂ်းမၢၵ်ႇႁူဝ်ၸႂ်ႁဝ်းဝႆႉသေႇသေႇ။ ၵေႃႈၼႆ သွင်မႃးၼႆႉ ႁႂ်ႈႁဝ်းမီးလွင်ႈတၢင်းဝီႇရိယၶတ်းၸႂ် ဢထိထၢၼ်ႇၶွင်ႁဝ်းၼၼ်ႉၼႃႇ ယႃႇပေမၼ်းလူႉ မၼ်းၵွႆ မၼ်းၵူၼ်ႇ မၼ်းပင်း ပဵၼ်ဢထိထၢၼ်ႇၼပႃႇရမီႇ ဝီႇရိယပႃႇရမီႇၼႆၵေႃႈဝႃႈ ၼဵၵ်ႉၶမပႃႇရမီႇၼႆၵေႃႈဝႃႈ ဢၼ်ၼႆႉမၼ်းပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်း။ ၼႂ်းပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼႆႉ မၼ်းၵမ်ႈၼမ်ၼႆႉ မၼ်းပႃးဝီႇရိယၼႆႉၼမ်။ ၵွပ်ႈပိူဝ်ႈၼၼ်လႄႈ ဢထိထၢၼ်ႇဢၼ်ဝႃႈၼၼ်ႉ ၵေႃႈလီမီးယူႇၼင်ႇၵဝ်ႇ။ ၵေႃႈၼႆ သၢမ်မႃးၼႆႉ ႁႂ်ႈႁဝ်းမီးသတိ တိုၼ်ႇႁူႉတူဝ်ဝႆႉသေႇသေႇ။ ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈႁဝ်းၶဝ်ႈၸႂ် ပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ မိူၼ်ႁဝ်းႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႃႇ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းၼွၵ်ႈ လွင်ႈဢၼ်တီႈမၼ်းသုၵ်ႉယုင်ႈ လွင်ႈတီႈဢၼ်မၼ်းယဝ်ႉဢမ်ႇတူဝ်ႈသေပွၵ်ႈၼၼ်ႉ ဢေႃႈ မၼ်းၸႂ်ႈယဝ်ႉၼႆ။ ဢၼ်ၵဝ်မႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်တြႃး ၵဝ်ယူႇဝႆႉတီႈၼႆႈ။ မၢင်ပွၵ်ႈၼႆႉ တူဝ်ႁဝ်းၼႆႉယူႇတီႈၼႆႈ ၵူၺ်းၵႃႈ ၸႂ်ႁဝ်းၼႆႉ ပေႃးဢႅဝ်ႇပေႃးၸွတ်ႇမူတ်းဢႃႈ မၼ်းဝႆးၼႃႇ လူးၸႂ်ၼႆႉ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပေႃးတိုၼ်ႇႁူႉတူဝ်ဝႆႉသေႇသေႇ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းၶဝ်ႈၸႂ်ၵၢၼ်ဢၼ်ၼၼ်ႉ မၼ်းၸင်ႇတေဢွင်ႇ မၼ်းၸင်ႇတေယဝ်ႉတူဝ်ႈလႆႈ။ ပေႃးႁဝ်းဢမ်ႇပႃးၸႂ်ၵၢၼ်တီႈဢၼ်ႁဝ်းႁဵတ်းၼႆၵေႃႈ ႁဵတ်းဢဝ်တၢမ်ၶိင်ႇတၢမ်ၶၢဝ်းတၢမ်ယၢမ်းမၼ်းဝႃႈၵေႃႈ မၼ်းဢမ်ႇယဝ်ႉသေပွၵ်ႈ။ မိူၼ်ႁဝ်းၵႂႃႇႁဵတ်းၵၢၼ်ႁဵတ်းငၢၼ်း ႁဵတ်းပၢႆးမၢၵ်ႈမီး ၵေႃႈယဝ်ႉဢႃႈ မိူၼ်ၵၼ်ဢႃႈ။ ပေႃးႁဝ်းဢမ်ႇပႃးၸႂ်ၵၢၼ်ဢၼ်ႁဝ်းႁဵတ်းၼႆၵေႃႈ ႁဵတ်း ပူၼ်ႉမိုဝ်ႉပူၼ်ႉဝၼ်းၵႂႃႇ မၼ်းဢမ်ႇမီးတီႈဢၼ်ယဝ်ႉဢၼ်တူဝ်ႈသေပွၵ်ႈၼၼ်ႉၼႃႇ။ ပေႃးႁဝ်းပႃးၸႂ်ၵွၼ်ႇ မၼ်းၸင်ႇတေယဝ်ႉ။ ၵေႃႈၼႆ သီႇမႃးၼႆႉ ႁႂ်ႈႁဝ်းမီးသမႃႇထိ တူဝ်ၼိမ်ၸႂ်ၼိမ်။ ပေႃးႁဝ်းၼင်ႈလူင်းၵႂႃႇယဝ်ႉၼႆၵေႃႈ ႁဝ်းယႃႇပေသၼ်ႇပေၶွၼ်း ယႃႇပေဝိတ်းသၢႆႉဝိတ်းၶႂႃ ယႃႇပေၵူမ်ႈတၢင်းၼႃႈ ယႃႇပေပၢႆႈတၢင်းလင် ပွင်ႇဝႃႈ ယႃႇပေႁဝ်းပၢႆႈဝေႇတၼႃႇ တူၺ်းလီလီ။ ၵေႃႈၼႆ ႁႃႈမႃးၼႆႉ လူဝ်ႇလႆႈမီးၺၢၼ်ႇပိင်ႇၺႃႇ ႁူႉဢၼ်တၼ်းၸွမ်းဝႆႉသေႇသေႇ။ မၼ်းႁဵတ်းၵၢၼ်ဢၼ်လႂ်ၵေႃႈ ႁၼ်မၼ်းယူႇသေႇသေႇ ယဝ်ႉၵေႃႈဝူၼ်ႉၸွမ်း။ ပေႃးဝႃႈမၼ်းႁၼ်ၽိတ်းမႃးၼႆၵေႃႈ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇဝူၼ်ႉၸွမ်း။ ပေႃးမၼ်းဝူၼ်ႉၽိတ်းမႃးၼႆၵေႃႈ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇဝူၼ်ႉၸွမ်း။ ပေႃးပဵၼ်ၸိူင်ႉၼႆ ပိူၼ်ႈႁွင်ႉဝႃႈ ဢိၼ်ႇတရိႁႃႈပိူင်ၼႃႇ၊ ပိူၼ်ႈႁွင်ႉဝႃႈ ၵမ်လင်းႁႃႈ။ ဢၼ်ၼႆႉမၼ်းပႃးၼႂ်း ပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ ၼႂ်းဢိၼ်ႇသီႇႁႃႈၼႆႉ ပေႃးၵႂၢမ်းထႆး ဢိၼ်ႇတရိယေႇႁႃႈပႃးၼၼ်ႉၼႃႇ ပေႃးၵႂၢမ်းမၢၼ်ႈ။ ဢၼ်ၼႆႉၵေႃႈ သတ်ႉထႃႇၸိူင်ႉႁိုဝ်လႃႇ၊ သတ်ႉထႃႇ ႁဝ်းလူဝ်ႇလႆႈယုမ်ႇယမ်ဝႃႈ မိူဝ်ႈလဵဝ်ၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ဢႃႈ၊ သီႇတီႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ ပွင်ႇဝႃႈ ဢၼတ်ႉတၼၼ်ႉ။ ႁႂ်ႈႁဝ်းတွင်းဢၼ်ၼႆႉၵူၺ်း။ ဢတ်ႉတသမ်ႉမႃးပဵၼ်ႁဝ်းတိၵ်းတိၵ်းဢႃႈ၊ ပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်း ပဵၼ်တူဝ်ႁဝ်း ၸႂ်ႁဝ်း ၸဵပ်းႁဝ်း ပဵၼ်ၽိတ်းပိူၼ်ႈ ဢမ်ႇၸႂ်ႈပဵၼ်ၽိတ်းႁဝ်းၼႆ တိၵ်းတိၵ်းဢႃႈ ဢတ်ႉတၼၼ်ႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ဢတ်ႉတမၼ်းတေဢမ်ႇလၼ်ႇၶဝ်ႈၼၼ်ႉၼႆၵေႃႈ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ၵဝ်ၵေႃႈဢမ်ႇမီး၊ ၽိတ်းၵေႃႈဢမ်ႇၸႂ်ႈပဵၼ်ၽိတ်းပိူၼ်ႈ။ လူဝ်ႇလႆႈႁၼ်တၢင်းၽိတ်းၸႂ်တူဝ်ၸဝ်ႈၵဝ်ႇၵူၺ်းၼႆႉ၊ လူဝ်ႇလႆႈႁၼ်တၢင်းၽိတ်းပိူၼ်ႈၼႆႉ ပွင်ႇဝႃႈ ဢၼတ်ႉတ တီႈဢၼ်ႁဝ်းယုမ်ႇယမ်ၼႆႉ ႁဵတ်းပဵၼ်ၶိူင်ႈမိုဝ်း တႃႇတေႁႃႁၼ် ဢၼ်သိုဝ်ႈၸႂ်မၢၼ်ႇမႅၼ်ႈၼၼ်ႉ ႁဝ်းဝႃႈ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉၼၼ်ႉၼႃႇ။ ပေႃးႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ႁႃဢၼ်ၸႅတ်ႈ ႁၼ်ဢၼ်ၸႅတ်ႈ ႁူႉဢၼ်ၸႅတ်ႈ လႆႈဢၼ်ၸႅတ်ႈ ပဵၼ်ဢၼ်ၸႅတ်ႈၼၼ်ႉၼႃႇ။ ဢၼ်ၸႅတ်ႈ ဢၼ်တႄႉ ဢၼ်မၼ်းယူႇၼႂ်း ရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ မၼ်းၸႅတ်ႈမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉၼႆၵေႃႈ ႁဝ်းၵေႃႈတေပွင်ႇႁင်းၽႂ်ႁင်းမၼ်း။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ မၼ်းၸႅတ်ႈၼႃႇလူး။ ပိူၼ်ႈႁွင်ႉဝႃႈ သဵတ်ႈၸႃႇၼၼ်ႉၼႃႇ။ ဢၼ်ၸႅတ်ႈလိူဝ်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ ဢမ်ႇဝႃႈလဵၵ်ႉဝႃႈၼုမ်ႇ ဢမ်ႇဝႃႈထဝ်ႈဝႃႈၵႄႇ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈဝုၼ်ၸဝ်ႈမႄႈၶၢဝ် မီးၵူႈၵေႃႉ။ တႄႇဝႃႈမၼ်းၸႅတ်ႈ ပိူၼ်ႈႁွင်ႉဝႃႈ သဵတ်ႈၸႃႇ ဢၼ်ဝႃႈၼၼ်ႉ။ ၵူၺ်းၵႃႈ မၼ်းၵေႃႈပဵၼ်လွင်ႈမၼ်း ႁဝ်းယႃႇပေဢဝ်မႃးပဵၼ်လွင်ႈႁဝ်းၼႆႉ မၼ်းတေလီ။ ပေႃးမိူဝ်ႈလႂ်ဢဝ်မႃးပဵၼ်ႁဝ်းၼႆၼႆႉ တူဝ်သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉၵေႃႈ ၽုတ်းဢွၵ်ႇမႃးၵမ်းလဵဝ်။ မၼ်းပဵၼ်ၶွင်ၵူႈၵၼ်ၼႃႇ။ ပေႃးမီးၸဵပ်းၵေႃႈမီးၵဝ်ဢႃႈ၊ မီးၸဵပ်းၵေႃႈမီးႁူဝ်ဢႃႈ၊ မီးၸဵပ်းၵေႃႈမီးၶႃဢႃႈ၊ မီးၸဵပ်းၵေႃႈမီးမိုဝ်းဢႃႈ၊ မီးၸဵပ်းၵေႃႈမီးတူဝ်ဢႃႈ၊ မီးၸဵပ်းၵေႃႈမီးၸႂ်ဢႃႈ၊ မီးၸဵပ်းၵေႃႈမီးၵဝ် တိၵ်းတိၵ်းၵၼ်ၼႃႇ။ ပေႃးဢမ်ႇမီးၸဵပ်းၵေႃႈဢမ်ႇမီးၵဝ်၊ ဢမ်ႇမီးၵဝ်ၵေႃႈဢမ်ႇမီးၸဵပ်း၊ ဢမ်ႇမီးၸႂ်ၵေႃႈဢမ်ႇမီးၸဵပ်း၊ ဢမ်ႇမီးၸဵပ်းၵေႃႈဢမ်ႇမီးၸႂ်ဢႃႈ။ ဢၼ်ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် လွင်ႈတၢင်းဢၼတ်ႉတ ဢၼ်ဝႃႈၼၼ်ႉ ၵမ်းၼႆႉ ဝီႇရိယ မွၵ်ႈၵႃႈႁိုဝ်လႃႇၼႆ တင်ႈဢထိထၢၼ်ႇ ပေႃးႁဝ်းၼင်ႈလူင်းၵႂႃႇယဝ်ႉ တင်ႈဢထိထၢၼ်ႇၶၢတ်ႇၶၢတ်ႇ ၼႂ်းဝီႇရိယ ဢိၼ်ႇတရိယေႇၼၼ်ႉ ၼင်ၵဝ်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးဢမ်ႇပႆႇထိုင်ၶၢဝ်းယၢမ်း 2 ၼႃႇရီႇ 2 ၸူဝ်ႈမူင်းၼႆႉ ၵဝ်တိုၼ်းတေဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ႁဵတ်းၸိူင်ႉၼႆ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဝီႇရိယထိုင်တီႈ၊ လွင်ႈတၢင်းႁတ်းႁၢၼ်ထိုင်တီႈ။ ၵႃႈၼႂ်းသတိ ဢိၼ်ႇတရိယေႇၼႆႉ ၼင်ႇႁိုဝ်လႄႈ ၸႂ်ႁဝ်းပေႃးတေၼိမ်၊ ၼင်ႇႁိုဝ်လႄႈ ၸႂ်ႁဝ်းတေဢမ်ႇၽုင်ႉပိဝ်ၼၼ်ႉ ၸွင်ႇဝႃႈ ႁဝ်းၼင်ႈၸိူင်ႉလႂ် မၼ်းတေႁၼ်ၸဵပ်းဝႆး၊ ၼင်ႈၸိူင်ႉလႂ် တေႁၼ်တုၵ်ႉၶဝႆး၊ ၼင်ႈၸိူင်ႉလႂ် တေႁၼ်သဵတ်ႈၸႃႇဝႆး ဢၼ်ဝႃႈၼၼ်ႉ ၼႆႉၵေႃႈ တေႁူႉယူႇ ၼႂ်းတူဝ်ၽႂ်ၸႂ်မၼ်းၼႃႇ။ ၼင်ႈၸိူင်ႉလႂ် ၸဵပ်းမၼ်းတေၶိုၼ်ႈဝႆး။ ၵွပ်ႈပိူဝ်ႈၸဵပ်းၼႆႉ မၼ်းပဵၼ်တြႃးၼႃႇ။ ပေႃးဢမ်ႇပႆႇႁၼ်ၸဵပ်း ဢမ်ႇပႆႇႁူႉၸဵပ်းၼၼ်ႉ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ ပဵၼ်ၵွင်တုၵ်ႉၶလူင် ဢၼ်ဝႃႈၼၼ်ႉ ႁဝ်းဢမ်ႇယုမ်ႇ။ ႁဝ်းဝႃႈပဵၼ်ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း တိၵ်းတိၵ်းဢႃႈ။ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ ႁဝ်းၵေႃႈသမ်ႉႁၵ်ႉမၼ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ပေႃးမၼ်းဢမ်ႇႁၼ်ၸဵပ်းၵေႃႈ မၼ်းဢမ်ႇႁၼ်ၵဝ်ဢႃႈ၊ ပေႃးဢမ်ႇႁၼ်ၵဝ်ၵေႃႈ ဢမ်ႇႁၼ်ၸဵပ်းဢႃႈ၊ ဢမ်ႇႁၼ်ၸဵပ်းၵေႃႈ ဢမ်ႇႁၼ်တုၵ်ႉၶ၊ ဢမ်ႇႁၼ်တုၵ်ႉၶၼႆႉၵေႃႈ ဢမ်ႇႁၼ်တြႃး၊ ဢမ်ႇႁၼ်တြႃးၵေႃႈ မၼ်းဢမ်ႇႁၼ်ၽြႃးလႆႈဢႃႈ။ ပေႃးႁဝ်းႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶၼႆႉၵေႃႈ ပွင်ႇဝႃႈႁဝ်းႁၼ်ထမ်း ႁူႉထမ်း ႁပ်ႉဢဝ်ထမ်း။ ပေႃးႁဝ်းႁၼ်ထမ်း ႁူႉထမ်း ႁပ်ႉဢဝ်ထမ်းယဝ်ႉၼႆၵေႃႈ ပွင်ႇဝႃႈႁဝ်းႁၼ်ၽြႃး ႁူႉၸၵ်းၽြႃး ႁပ်ႉဢဝ်ၽြႃး။ ပေႃးႁႃထမ်း ႁၼ်ထမ်း ႁူႉထမ်း လႆႈထမ်း ၼၼ်ႉၼႃႇ ႁွတ်ႈၵႂႃႇထိုင်တီႈ ၽူၼ်ဢၵျူဝ်းသုၶၼၼ်ႉၼႆၵေႃႈ မၼ်းတေလႆႈယုမ်ႇယမ်ၽြႃးတႄႉတႄႉ ယုမ်ႇယမ်တြႃးတႄႉတႄႉ ယုမ်ႇယမ်သင်ႇၶႃႇတႄႉတႄႉ ပိူၼ်ႈႁွင်ႉဝႃႈ ၸိတ်ႉတဝိသုတ်ႉထိ တိတ်ႉထိဝိသုတ်ႉထိၼၼ်ႉၼႃႇ သီႇလဝိသုတ်ႉထိ တႃႇၼဝိသုတ်ႉထိၼၼ်ႉၼႃႇ။ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ မၼ်းတူၵ်းယဝ်ႉၵေႃႈ မၼ်းဢမ်ႇႁိုင်ၵိုင်ႇပိူင်ႈၵႂႃႇတၢင်းလႂ်ဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းလႆႈမီးသတိ တိုၼ်ႇႁူႉတူဝ်ဝႆႉယူႇသေႇသေႇ။ ၼင်ႇႁိုဝ်လႄႈ ၸႂ်ႁဝ်းတေဢမ်ႇၽုင်ႉၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉ ႁူႉဝႃႈ ပေႃးမၼ်းၸဵပ်းတႄႉတႄႉ မၼ်းတိုၼ်းၵႂႃႇ မၼ်းပဵၼ်ထုင်းၸၢမ်ႇၸႂ်ယူႇယဝ်ႉ။ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းတေၼိမ်ယဝ်ႉၵေႃႈ မၼ်းတေဢမ်ႇၽုင်ႉဢမ်ႇပိဝ် မၼ်းတေပဵၼ်ဢၼ်ၼိုင်ႈဢၼ်လဵဝ်လႆႈၼၼ်ႉ ႁွင်ႉဝႃႈ ဢၼုလေႃးမၺၢၼ်ႇ။ ၼႆႉ ၵႂၢမ်းထႆးၼႆႉ ႁွင်ႉဝႃႈပဵၼ် မၵ်ႉသမၵ်ႉၶီးၼၼ်ႉၼႃႇ။ ပေႃးၵႂၢမ်းပႃႇလိၼႆႉ ႁွင်ႉဝႃႈ ဢၼုလေႃးမၺၢၼ်ႇ။ ၼၼ်ႉၵေႃႈ ပေႃးထိပၵ်ႉၶိယ 37 ၼၼ်ႉၼႃႇ ၼၼ်ႉၵေႃႈ ပဵၼ်ဢၼ်လဵဝ်ၵၼ်ၼႃႇ။ ၼႆႉ ႁဝ်းလႆႈမီးသတိ တိုၼ်ႇႁူႉတူဝ်။ ပေႃးမၼ်းႁၼ်ၵဝ်ၵေႃႈ မၼ်းၸင်ႇတေတိုၼ်ႇၼႃႇ။ ပေႃးမၼ်းတိုၵ်ႉႁၼ်ပိူၼ်ႈၼႆ မၼ်းပႆႇတိုၼ်ႇလိူဝ်ၼၼ်ႉၼႃႇ။ မၼ်းယင်းတိုၵ်ႉၵႂႃႇဝူၼ်ႉလွင်ႈပိူၼ်ႈယူႇ လွင်ႈၶဝ်ယူႇ လွင်ႈႁဝ်းယူႇ တိၵ်းလူး။ မၼ်းပႆႇႁၼ်ၵဝ်လိူဝ်ၼႃႇ။ လွင်ႈပိူၼ်ႈ လွင်ႈၶဝ် လွင်ႈႁဝ်းၼႆႉ မၼ်းတိုၵ်ႉပဵၼ်ဢတ်ႉတၼွၵ်ႈဢႃႈ၊ မၼ်းတိုၵ်ႉယႃႉယူႇတိၵ်းတိၵ်း ဢတ်ႉတၼွၵ်ႈ။ ပေႃးပိူၼ်ႈႁၢႆယဝ်ႉ ၶဝ်ႁၢႆယဝ်ႉ ႁဝ်းႁၢႆယဝ်ႉ မၼ်းတေႁၼ်ၵဝ်။ ၸွင်ႇဝႃႈ ပေႃးပိူၼ်ႈႁၢႆ ယွၼ်ႉပိူဝ်ႈသင်လႄႈႁၢႆ၊ ယွၼ်ႉပိူဝ်ႈမၼ်းၸဵပ်းၼႆႉ မၼ်းမႃးတီႈၵဝ်ဢဝ်ၼႃႇ၊ မၼ်းၸင်ႇတေႁၢႆ။ ဢၼ်လွင်ႈပိူၼ်ႈၼၼ်ႉ လွင်ႈၶဝ်ၼၼ်ႉ လွင်ႈႁဝ်းၼၼ်ႉ ပေႃးမၼ်းႁၼ်ၵဝ်ၵေႃႈ ပိူၼ်ႈလႄႈ ၶဝ်လႄႈ ႁဝ်းၼႆႉႁၢႆ ၵိုတ်းၵဝ်ၵႂႃႇၵမ်းၼႆႉ။ ၵိုတ်းႁူဝ်ၵဝ် ၶႃၵဝ် မိုဝ်းၵဝ် ၵိုတ်းတူဝ်ၵဝ် ၸႂ်ၵဝ် ၸဵပ်းၵဝ်ၵႂႃႇ။ မိူဝ်ႈၼၼ်ႉၼႃႇ ႁဝ်းလူဝ်ႇႁတ်းႁတ်းလႄႈ လူဝ်ႇဝၢင်းမၼ်းၵႄႈ။ ၵွပ်ႈပိူဝ်ႈႁဝ်းႁဵတ်းၵၢၼ်တြႃးၼႃႇ ၵွပ်ႈပိူဝ်ႈႁဝ်းၼင်ႈလပ်းတႃၼႆႉ ႁဝ်းႁႃမၼ်းၼႃႇ။ ပေႃးမၼ်းမႃးၸူးႁဝ်းယဝ်ႉၼႆၵေႃႈ ႁဝ်းယႃႇပေၵူဝ်မၼ်းၼၼ်ႉၼႃႇ။ ၼႆႉႁွင်ႉဝႃႈ သတိ ထိုင်တီႈသုတ်း။ သမႃႇထိၼႆႉၵေႃႈ တင်ႈမၼ်ႈဝႆႉ။ ပေႃးႁဝ်းၼင်ႈလူင်းၵႂႃႇယဝ်ႉၼႆၵေႃႈ ၼင်ႇႁိုဝ်မၼ်းပေႃးတေမၼ်ႈ မိူၼ်ၼင်ႇသဝ်ဝိႁၢၼ်ၼႃႇ မိူၼ်ၼင်ႇသဝ်မႆႉ တီႈႁဝ်းၵႂႃႇပၵ်းဝႆႉၼၼ်ႉ ၼင်ႇႁိုဝ်မၼ်းတေဢမ်ႇၶွၼ်းၼၼ်ႉၼႆၵေႃႈ ႁဝ်းတေလႆႈတင်ႈမၼ်ႈၼၼ်ႉၼႃႇ တူဝ်မၼ်ႈၸႂ်မၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈသင်လႃႇ ႁႅင်းသမႃႇထိၼႆႉ မၼ်းတေႁဵတ်းႁႂ်ႈႁဝ်းၵိူတ်ႇသမ်ႇမႃႇတိတ်ႉထိလႆႈ။ ပေႃးမၼ်းသၼ်ႇၶွၼ်းၼႆႉ မိူၼ်ၼင်ႇႁဝ်းလႅၼ်ႈလႄႈသင် မိူၼ်ၼင်ႇႁဝ်းသၼ်ႇႁူဝ်ၶွၼ်းႁူဝ်လႄႈသင်ၼႆႉ ၵူၼ်းၵွင်ႉႁၼ်ပဵၼ်သွင်ၵေႃႉပႅတ်ႈဢႃႈ၊ ႁၼ်ၽူႈၸၢႆးပဵၼ်ၽူႈယိင်း ႁၼ်ၽူႈယိင်းပဵၼ်ၽူႈၸၢႆးပႅတ်ႈဢႃႈ။ မၼ်းဢမ်ႇႁၼ်လႆႈလီလီၼၼ်ႉၼႃႇ၊ မၼ်းမူဝ်းဝႆႉ မၼ်းၶွၼ်းဝႆႉယဝ်ႉလူး။ ၵွပ်ႈပိူဝ်ႈႁႅင်းသမႃႇထိမၼ်းဢမ်ႇမီးလႄႈ ၵွပ်ႈပိူဝ်ႈၼၼ်ၼႃႇ ႁႅင်းသမႃႇထိၼႆႉ မၼ်းတေၸွႆႈထႅမ်ႁႅင်း သမ်ႇမႃႇတိတ်ႉထိ လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ။ ႁဝ်းတူၺ်းလီလီ ပေႃးႁဝ်းၼိမ်ၼိမ် ယၵ်ႉတူၺ်းလီလီ ႁဝ်းႁၼ်လီလီလူး။ သီၶဵဝ် သီလိူင် သီသူမ်ႈ ပဵၼ်ၵေႃႉလႂ် ပဵၼ်ၽႂ်ၼႆ ႁဝ်းႁူႉလႆႈလီလီၼႃႇ ပေႃးႁဝ်းဢမ်ႇၶွၼ်း။ ၵေႃႈၼႆ ပေႃးႁဝ်းၶွၼ်း ႁဝ်းသၼ်ႇၼႆ ႁဝ်းဢမ်ႇႁူႉလႆႈဢႃႈ။ ပဵၼ်ၵူၼ်းႁႃႉ ပဵၼ်သတ်းႁႃႉ ပဵၼ်တူၼ်ႈမႆႉႁႃႉ တူဝ်မီးၸႂ် ဢမ်ႇမီးၸႂ် ႁဝ်းၵေႃႈဢမ်ႇႁၼ်လီလီဢႃႈ။ ဢၼ်ၼၼ်ႉ ႁႅင်းသမႃႇထိၼၼ်ႉ မၼ်းၸွႆႈထႅမ်ႁႅင်းသမ်ႇမႃႇတိတ်ႉထိ။ ၵမ်းၼႆႉ ႁႅင်းသတိၼႆႉ မၼ်းသမ်ႉၸွႆႈထႅမ်ႁႅင်းသမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ။ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼႆႉ မၼ်းမိူၼ်ၽႃႉမိတ်ႈ မၼ်းမိူၼ်ၶႂၢၼ်ဝႆႉ မိူၼ်ၽႃႉမိတ်ႈဝႆႉ။ ႁႅင်းသတိၼၼ်ႉၼႆႉ မၼ်းသမ်ႉမိူၼ်ၼင်ႇဢဝ်ၶွင်မႃးဝၢင်းဝႆႉသိုဝ်ႈၼႃႈႁဝ်းၼႆႉ ပဵၼ်ၽိုၼ်းႁႃႉ ပဵၼ်လူႁႃႉ ပဵၼ်ဢီႈသင် တႅၼ်းမၼ်းမႃးဝၢင်းဝႆႉသွင်ႇၼႃႈႁဝ်းလႄႈ လူဝ်ႇႁႂ်ႈႁဝ်းတတ်းၼၼ်ႉၼႃႇ ပဵၼ်ၸိူၵ်ႈႁႃႉ ၸိူဝ်းၼႆႉ။ ပေႃးဝႃႈမၼ်းမႃးဝၢင်းယဝ်ႉ သတိမၼ်းတိုၼ်ႇႁူႉတူဝ်ဝႆႉယူႇသေႇသေႇ မၼ်းယူႇတီႈၼႆႈယဝ်ႉဝႃႈ မၼ်းၵႂႃႇတၢင်းလႂ်ဢႃႈ ပေႃးႁဝ်းၽၼ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ ဢမ်ႇတိူဝ်ႉတႄႉ မၼ်းဢမ်ႇမီး ဢမ်ႇပဵၼ်လႆႈ။ ၵွပ်ႈပိူဝ်ႈမၼ်းယူႇဝႆႉတီႈၼႆႈ ႁဝ်းႁၼ်လီလီယဝ်ႉလူး။ ၽၼ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉၼႃႇ။ ပေႃးႁႅင်းသတိဢမ်ႇမီးၼႆ ၵုမ်ႇၵႃႈဝူၼ်ႉတၢင်းလင် ဝူၼ်ႉတၢင်းၼႃႈ ဢမ်ႇမီးယဝ်ႉ ဢမ်ႇမီးသုတ်း ဢမ်ႇမီးသဵင်ႈဢီႈပွၵ်ႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢၼ်ဝႃႈၼၼ်ႉ ဝူၼ်ႉလၢမ်းၵႂႃႇတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇႁူဝ်ႉၶႅၼ်ႈဝႆႉ မိူၼ်ၼင်ႇဢဝ်ၽႃႉမိတ်ႈလႄႈ ဝိုတ်ႉသိုင်းၵႂႃႇ မၼ်းတေၵႂႃႇတူၵ်းသႂ်ႇႁူဝ်ၽႂ်ၵေႃႈဢမ်ႇႁူႉဢႃႈ။ မၼ်းလႃႈလီႈဝိုတ်ႉၵႂႃႇလူး။ ဢမ်ႇသင်ႇထုၵ်ႇၵႂႃႇတိူဝ်ႉသႂ်ႇပိူၼ်ႈ မၼ်းတေလႆႈယေႃႇပိူၼ်ႈၼၼ်ႉၼႃႇ။ ၵႃႈၼႆႉ ပေႃးၵႂႃႇဝူၼ်ႉလွင်ႈတၢင်းလင်ၼႆ မိူၼ်ၼင်ႇဢဝ်ၽႃႉမိတ်ႈၽၼ်းလင်ႁဝ်းၶိုၼ်းၼႃႇ၊ ဢဝ်ၶႂၢၼ်ၼၼ်ႉသမ်ႉၶိုၼ်းဝိုတ်ႉၽၼ်းလင်ႁဝ်းၶိုၼ်းၼႃႇ။ ၵွပ်ႈပိူဝ်ႈမၼ်းဢမ်ႇႁၼ်လူး တၢင်းလင်ၼၼ်ႉ မၼ်းသမ်ႉဢမ်ႇမီးတႄႉၼႃႇ။ မၼ်းမိူၼ်ၼၼ်ၼင်ႇၵဝ်ႇဢႃႈ ပေႃးႁဝ်းဢမ်ႇမီးႁႅင်းသတိၼၼ်ႉ။ ၸင်ႇဝႃႈ ႁႅင်းသတိၼႆႉ မၼ်းၸွႆႈထႅမ်ႁႅင်းသမ်ႇမႃႇသင်ႇၵပ်ႉပ။ ၼႆႉႁဝ်းဝႃႈ တူဝ်တႅၵ်ႈတူဝ်ၼိူင်းမၼ်း ထိုင်ႁဝ်းပေႃးပွင်ႇၸႅင်ႈလႅင်းၸႂ်ၼၼ်ႉၼႃႇ မၼ်းတေဝူၼ်ႉၸပ်းၸပ်းၼၼ်ႉၼႆ တေလႆႈမီး သတိဢိၼ်ႇတရိယေႇ။ ၵမ်းၼႆႉ ပိၺ်ႇဢိၼ်ႇတရိယေႇၼႆႉ ပိၺ်ႇဢိၼ်ႇတရိယေႇၼႆႉ ႁွင်ႉဝႃႈပဵၼ်ပိင်ႇၺႃႇၼၼ်ႉၵမ်းလဵဝ်ဢႃႈ။ လွင်ႈတၢင်းပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉၼႆႉ မၼ်းတေၵွႆပႅတ်ႈတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈဢႃႈ။ မၼ်းတေၵွႆပႅတ်ႈဢၼ်ၼၼ်ႉၼႃႇ။ ၵွပ်ႈပိူဝ်ႈဢဝိၸ်ႉၸႃႇလႄႈတၼ်ႇႁႃႇ။ ဢဝိၸ်ႉၸႃႇၼႆႉ မၼ်းပဵၼ်မိတ်ႉသႃႇတိတ်ႉထိ၊ တၼ်ႇႁႃႇၼႆႉ မၼ်းပဵၼ်မိတ်ႉသႃႇသင်ႇၵပ်ႉပ။ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ဢဝိၸ်ႉၸႃႇၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇဢဝ် ဢၼတ်ႉတဝိၸ်ႉၸႃႇ။ ဢၼတ်ႉတၼႆႉ မၼ်းပဵၼ်ဝိၸ်ႉၸႃႇ ပဵၼ်သမ်ႇမႃႇတိတ်ႉထိ။ သမ်ႇမႃႇသင်ႇၵပ်ႉပ သမ်ႉၽႃႈဝၢင်းပႅတ်ႈ တၼ်ႇႁႃႇ။ တၼ်ႇႁႃႇၼႆႉ မၼ်းပဵၼ်မိတ်ႉသႃႇသင်ႇၵပ်ႉပ လွင်ႈတၢင်းၶႂ်ႈယၢၵ်ႇၶႂ်ႈလႆႈ ၶႂ်ႈပဵၼ်ၶႂ်ႈမီး တႃႇတေသိုပ်ႇၵႂႃႇတၢင်းၼႃႈထႅင်ႈၼၼ်ႉ တႃႇတေလႆႈၽဝမႂ်ႇထႅင်ႈၼၼ်ႉၼႃႇ မၼ်းပဵၼ်လွင်ႈတၼ်ႇႁႃႇႁဵတ်းၵၢၼ်။ တၢင်းလင်ပူၼ်ႉမႃးၼႆႉၵေႃႈ ပိူဝ်ႈဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼႆလႄႈ ႁဝ်းၸင်ႇတေပဵၼ်သင်ႇၶႃႇရ လႅၵ်ႈလၢႆႈၽဝ ၵွပ်ႈပိူဝ်ႈတၢင်းႁၼ်ၽိတ်း ၵွပ်ႈပိူဝ်ႈဢဝိၸ်ႉၸႃႇ။ ဢဝိၸ်ႉၸႃႇၼႆႉ သမ်ႉလုၵ်ႉတီႈလႂ်မႃးၼႆ လုၵ်ႉတီႈဢႃႇသဝမႃး။ ၵွပ်ႈပိူဝ်ႈယင်းတိုၵ်ႉမီးဢႃႇသဝလႄႈ ၸင်ႇတေမီးဢဝိၸ်ႉၸႃႇ။ ယွၼ်ႉပိူဝ်ႈမီးဢဝိၸ်ႉၸႃႇယဝ်ႉၼႆ ၸင်ႇတေၵိူတ်ႇသင်ႇၶႃႇရ။ ယွၼ်ႉပိူဝ်ႈၵိူတ်ႇသင်ႇၶႃႇရယဝ်ႉၼႆ မၼ်းၸင်ႇတေၵိူတ်ႇဝိၺ်ႇၺၢၼ်ႇ။ သင်ႇၶႃႇရလႅၵ်ႈလၢႆႈၽဝမႃးပဵၼ်ၵူၼ်း ၵိူတ်ႇဝိၺ်ႇၺၢၼ်ႇ ၸုတိၵိူတ်ႇၶိုၼ်ႈမႃးၼႂ်းတွင်ႉ မီးၸႂ်ၵိူတ်ႇၶိုၼ်ႈမႃး ႁွင်ႉဝႃႈဝိၺ်ႇၺၢၼ်ႇ။ ၵေႃႈၼႆ ပေႃးယူႇႁိုင်ႁိုင် ၵွႆးၵွႆးႁိုင်မႃး ပဵၼ်တူဝ်ၵူၼ်းၸၢႆးႁႃႉ ပဵၼ်တူဝ်ၵူၼ်းယိင်းႁႃႉၼႆ ႁွင်ႉဝႃႈၼၢမ်ႇရုပ်ႈ။ ၵေႃႈၼႆ ပေႃးၼၢမ်ႇရုပ်ႈၵိူတ်ႇယဝ်ႉၼႆ ပဵၼ်သလႃႇယတၼ။ မီးႁူတီႈလႆႈယိၼ်းသဵင်၊ မီးတႃတီႈလႆႈႁၼ်ႁၢင်ႈ၊ မီးႁူးလင်တီႈလႆႈဢၢႆၼူမ်၊ မီးလိၼ်ႉတီႈလႆႈဢရသႃႇ၊ မီးတူဝ်တီႈလႆႈတုမ်ႉတိူဝ်ႉ၊ မီးၸႂ်တီႈလႆႈႁပ်ႉႁူႉ ႁွင်ႉဝႃႈ သလႃႇယတၼ။ ယွၼ်ႉပိူဝ်ႈမီးသလႃႇယတၼၼႆ ၸင်ႇတေမီးၽတ်ႉသ။ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်ႈ။ ႁူၼၼ်ႉသမ်ႉ ၸိူၵ်ႈထွမ်ႇသဵင်လီ၊ တႃၼၼ်ႉသမ်ႉ ၸိူၵ်ႈတူၺ်းဢၼ်ႁၢင်ႈလီ၊ ႁူးလင်ၼၼ်ႉ ၸၢင်ႈၸိူၵ်ႈဢၼ်ႁွမ်၊ လိၼ်ႉၼၼ်ႉသမ်ႉ ၸိူၵ်ႈဢရသႃႇ ဢၼ်ၶႅမ်ႉဢၼ်လီ၊ တူဝ်ၼၼ်ႉသမ်ႉ ၸိူၵ်ႈထိ ၸိူၵ်ႈၼုင်ႈ ဢၼ်ဢူၼ်ႈဢၼ်ၼူၼ်း၊ ၸႂ်ၼႆႉသမ်ႉဝႃႈ ၵဝ်ၸိူၵ်ႈၼႃႇ။ ၵွပ်ႈပိူဝ်ႈၽတ်ႉသတုမ်ႉတိူဝ်ႉ၊ ၽတ်ႉသတၢင်းႁူ ၽတ်ႉသတၢင်းတႃ ၽတ်ႉသတၢင်းႁူးလင် ၽတ်ႉသတၢင်းလိၼ်ႉ ၽတ်ႉသတၢင်းတူဝ် ၽတ်ႉသတၢင်းၸႂ် ၸင်ႇတေၵိူတ်ႇဝေႇတၼႃႇ။ ပေႃးၸိူၵ်ႈၼႆၵေႃႈ ပဵၼ်သုၶဝေႇတၼႃႇ၊ ပေႃးဢမ်ႇၸိူၵ်ႈၼႆၵေႃႈ ပဵၼ်တုၵ်ႉၶဝေႇတၼႃႇ၊ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇၼႆၵေႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၵူၺ်းၵႃႈ ၼႂ်းဝေႇတၼႃႇၼႆႉ မၼ်းယူႇၼႂ်းၵၢင်ၵႄႈၶဝ်၊ ၼႂ်းၵၢင်ၵႄႈၽတ်ႉသလႄႈတၼ်ႇႁႃႇ။ ဢၼ်လၢႆးႁဝ်းႁဵတ်းၼႆႉ ႁဝ်းတေလႆႈယူႇၼႂ်းဝေႇတၼႃႇတူဝ်ၼႆႉ။ ဢဝ်လွင်ႈဝေႇတၼႃႇ ၵွပ်ႈပိူဝ်ႈၼႂ်းဝေႇတၼႃႇၼႆႉ ၵွပ်ႈပိူဝ်ႈဢၵျွင်းမၼ်း ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ ဢၼ်ၼၼ်ႉ မၼ်းပဵၼ်တၢင်းလင်သုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ ၵူၺ်းၵႃႈ တၢင်းၼႃႈၼႆႉ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ထႅင်ႈ၊ မၼ်းတေဢမ်ႇႁၼ်ၽိတ်းဝူၼ်ႉၽိတ်း၊ မၼ်းတေဢမ်ႇလပ်းသိင်ႇထႅင်ႈၼၼ်ႉၼႆၵေႃႈ ႁဝ်းတေလႆႈႁဵတ်းၸိူင်ႉႁိုဝ်လႃႇ။ ႁဝ်းတေလႆႈၵွႆတၼ်ႇႁႃႇပႅတ်ႈဢႃႈ။ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ်ၼၼ်ႉ တေဢဝ်သင်ၵွႆပႅတ်ႈလႃႇၼႆ၊ တေပိုင်ႈဢိင်ဢၼ်လႂ်လႄႈ ဢဝ်ၵွႆပႅတ်ႈလႃႇ ဢၼ်ဝႃႈၼၼ်ႉ။ တေပိုင်ႈဢိင်သုၶ ၵတ်းၵတ်းယဵၼ်ယဵၼ်လႄႈ ၵွႆဢႃႈၼႆ ဢမ်ႇပဵၼ်လႆႈ။ မိူၼ်ႁဝ်းႁႃး မိူဝ်ႈလဵဝ်ပဵၼ်ပၵတိသႃႇဝၵၼႆႉ မၼ်းပဵၼ်တုၵ်ႉၶပတိပတႃႇ ပိၺ်ႇၺပုၵ်ႉၵူဝ်ႇဝႃႈ။ တေလႆႈတူၺ်းတုၵ်ႉၶ ၸင်ႇတေပူၼ်ႉလႆႈဝႃႈ။ ယူႇမူၼ်ႈသိူဝ်းသုၶလႄႈ ၵတ်းယဵၼ်လႄႈ ပူၼ်ႉၼႆႉ ဢမ်ႇမီးဝႃႈ။ ဢမ်ႇၸၢင်ႈဝႃႈ ပေႃးဝႃႈလႆႈမၵ်ႉတြႃး ၽူဝ်ႇတြႃးၵႂႃႇတႄႉၵေႃႈ မိူဝ်ႈမၼ်းတေလႆႈတႄႉၵေႃႈ ဝႆးယူႇ။ ၵူၺ်းၵႃႈ ၵၢၼ်တီႈမၼ်းႁဵတ်းၼႆႉၵေႃႈ သမ်ႉၶိုၼ်းတေလႆႈၶတ်းၸႂ်လိူဝ်ၵဝ်ႇထႅင်ႈၼင်ႇၵဝ်ႇ။ မိူဝ်ႈၶတ်းၸႂ်ၼႆႉ မၼ်းယၢပ်ႇယူႇ၊ ထိုင်တီႈမိူဝ်ႈမၼ်းတေလူႉၼႆႉ ၵမ်းၵူၺ်းၼင်ႇၵဝ်ႇ။ ၼႂ်းဝေႇတၼႃႇလႄႈ တၼ်ႇႁႃႇၼႆႉ ၵွပ်ႈပိူဝ်ႈတၼ်ႇႁႃႇၼႆႉ မၼ်းတေႁဵတ်းႁၢင်ႈသၢင်ႈပွင် တႃႇတေႁဵတ်းႁႂ်ႈႁဝ်းၵိူတ်ႇတၢင်းၼႃႈထႅင်ႈဢႃႈ။ ပေႃးႁဝ်းဢမ်ႇယိူၼ်ႉယၢပ်ႇ ယိူၼ်ႉၸဵပ်း ယိူၼ်ႉတုၵ်ႉၶလႆႈၼႆၵေႃႈ ၵွပ်ႈပိူဝ်ႈပိုင်ႈဢိင်လိူဝ်သုၶလႄႈ မၼ်းတေသိုပ်ႇပဵၼ်တၼ်ႇႁႃႇပႅတ်ႈဢႃႈ။ တေဢဝ်ဢုပဵၵ်ႉၶႃႇပဵၼ်ပိုင်ႈဢိင်ၼေႃႈ ဢမ်ႇလႆႈၼင်ႇၵဝ်ႇ။ မၢင်ပွၵ်ႈႁဝ်းၵႆႉဝႃႈ ပေႃးမၼ်းၸဵပ်းမႃးၵေႃႈ ဢဝ်ဝၢင်းပဵၼ်ဢုပဵၵ်ႉၶႃႇ ဢမ်ႇလႆႈၼင်ႇၵဝ်ႇ ၸိူင်ႉၼၼ်ၼႆႉ။ ဢဝ်ဢႃႇယုင်ႇၵႂႃႇဝႆႉတီႈလႂ်တီႈၼိုင်ႈၵေႃႈ ဢမ်ႇလႆႈၼင်ႇၵဝ်ႇ။ ပိူၼ်ႈႁွင်ႉဝႃႈ ယႃႇပေၵူဝ်မၼ်း။ ၼႂ်းသဵၼ်ႈတၢင်းသၢမ်သဵၼ်ႈၼႆႉ မၼ်းပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇ၊ သုၶဝေႇတၼႃႇ၊ ဢုပဵၵ်ႉၶႃႇဝေႇတၼႃႇ။ ၼႂ်းသၢမ်သဵၼ်ႈၼႆႉ ႁဝ်းတေၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ။ ပေႃးဝႃႈမၼ်းတုၵ်ႉၶၶၢၼ်ၸႂ်မႃးယဝ်ႉ မၼ်းၸဵပ်း မၼ်းလိူတ်ႇ မၼ်းမႆႈမႃးၼႆ မၼ်းတိုၵ်ႉႁႃတၢင်းၵႂႃႇမၼ်းၼႃႇ ၸႂ်ၼႆႉ။ တေႁဵတ်းၸိူင်ႉႁိုဝ်ၵႂႃႇ တေမုင်ႈမွင်းဢၼ်လႂ် မၼ်းတေၵိူတ်ႇၶိုၼ်ႈမႃး။ ယႃႇပေမုင်ႈမွင်း ယႃႇပေၵႂႃႇ တူၺ်းလီလီ မၼ်းတေမွၵ်ႈၵႃႈႁိုဝ်။ ၸဵပ်းဢၼ်ဝႃႈၼၼ်ႉ ဢၼ်သႅပ်ႇဢၼ်ဝႃႈၼၼ်ႉ မၼ်းတေမွၵ်ႈၵႃႈႁိုဝ် တူၺ်းတူၺ်း ပေႃးသုတ်းသုတ်း။ ပေႃးပဵၼ်ၸိူင်ႉၼၼ်ၼႆ ၸင်ႇတေပေႉၽီမၼ်းလႆႈ။ ပေႃးဢမ်ႇၸႂ်ႈ ဢႃႇယုင်ႇႁဝ်းၵႂႃႇယူႇၼႂ်းသုၶလႄႈသင် ဢႃႇယုင်ႇႁဝ်းၵႂႃႇယူႇၼႂ်းဢုပဵၵ်ႉၶႃႇၼႆၵေႃႈ မၼ်းဢမ်ႇယဝ်ႉ၊ မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်းမၵ်ႉ သဵၼ်ႈတၢင်းၽူဝ်ႇ။ ၵွပ်ႈပိူဝ်ႈသင်လႃႇ ၼႂ်းၵိလေႇသႃႇ 10 တူဝ်ၼၼ်ႉ ဢတ်ႉတတိတ်ႉထိၼႆႉ မၼ်းပဵၼ်ႁူဝ်ပူင်မၼ်းၼႃႇ။ ဢတ်ႉတ ဢၼ်ဝႃႈပဵၼ်ၵဝ် ၵဝ်ပဵၼ် မီးၵဝ် ၵဝ်မီး ဢၼ်ဝႃႈၼႆႉ ဢၼ်ၼႆႉ တူဝ်ဢယေးယႂ်ႇ တူဝ်လမ်ႇလွင်ႈမၼ်းၼႆႉ ပဵၼ်တူဝ်ၼႆႉၵမ်းလဵဝ်ဢႃႈ။ ဢၼ်ႁဝ်းယုမ်ႇဝႃႈ ႁဝ်းမႃးၼင်ႈ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆ ႁဝ်းသမ်ႉဝႃႈ ၶႃၵဝ်ၸဵပ်း ဢႅဝ်ၵဝ်ၸဵပ်း ၸႂ်ၵဝ်တေၶၢတ်ႇ ၸိူဝ်းၼႆႉ ဢၼ်ၼႆႉ မၼ်းပဵၼ်ဢတ်ႉတႁဵတ်းၵၢၼ်သဵင်ႈသဵင်ႈ။ ယူႇလၢႆလႄႈ ယႃႇပေယွမ်းဢတ်ႉတၼၼ်ႉၼႃႇ။ ပေႃးႁဝ်းဢမ်ႇယွမ်းဢတ်ႉတၼႆႉ မၼ်းဢမ်ႇၸၢင်ႈပဵၼ်တၼ်ႇႁႃႇလႆႈ။ ဢၼ်မၼ်းပဵၼ်တၼ်ႇႁႃႇၼႆႉ ၵွပ်ႈပိူဝ်ႈဢမ်ႇၶၢမ်ႇတုၵ်ႉၶ ဢမ်ႇၶၢမ်ႇယၢပ်ႇ ဢမ်ႇၶၢမ်ႇၸဵပ်းလႄႈ မၼ်းပဵၼ်တၼ်ႇႁႃႇ။ ၵွပ်ႈပိူဝ်ႈၶႂ်ႈယၢၵ်ႇ ၶႂ်ႈမီး ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းလႄႈ မၼ်းၵေႃႈလႅၼ်ႈၶဝ်ႈၸူးတၼ်ႇႁႃႇၵမ်းလဵဝ်။ ပေႃးဝႃႈတၼ်ႇႁႃႇႁဵတ်းၵၢၼ်ယဝ်ႉၼႆၵေႃႈ ဢုပႃႇတၢၼ်ႇၼၼ်ႉ ႁဵတ်းၵၢၼ်ၵမ်းလဵဝ်ဢႃႈ။ ၸႂ်မုင်ႈမွင်း ၵေႃႉၼၼ်ႉၵေႃႉၼႆႉ ၸႂ်တိတ်း ၸႂ်ၸပ်း ၸႂ်ၸွႆး ၸႂ်ပႅၼ်း ၸိူဝ်းၼႆႉ ၼႆႉပဵၼ်ဢုပႃႇတၢၼ်ႇ ပဵၼ်ၸႂ်ဢုပႃႇတၢၼ်ႇသဵင်ႈသဵင်ႈ။ ၵေႃႈၼႆ ပေႃးၵႂႃႇဝူၼ်ႉၶုၵ်းၸႂ် လွင်ႈတၢင်းဢၵုသူဝ်ႇ လွင်ႈတၢင်းဢၼ်ဢမ်ႇလီ ဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ ဢေႃႈ ၵဝ်လႆႈႁဵတ်းၽိတ်းမဵဝ်းၼၼ်ႉမဵဝ်းၼႆႉဝႆႉလူး၊ ၵဝ်လႆႈႁဵတ်းၽိတ်းႁဵတ်းပိူင်ႈႁဵတ်းသင်ဝႆႉလူး၊ ပေႉၸႂ်ဢမ်ႇလီယူႇလၢႆ ၵဝ်မႃးႁဵတ်းတြႃးၼႆႉ မၼ်းၶိုၼ်ႈၼႃႇယဝ်ႉၼႆ။ ဢၼ်ၼၼ်ႉဢမ်ႇလီဝူၼ်ႉ မၼ်းဢမ်ႇလီ။ ဢၼ်ယဝ်ႉၵေႃႈယဝ်ႉယဝ်ႉ မၼ်းဢမ်ႇဢဝ်ၶိုၼ်းလႆႈ။ ပေႃးႁဝ်းဝူၼ်ႉၼႆႉ မၼ်းပဵၼ်ဢုပႃႇတၢၼ်ႇၵမ်းလဵဝ်ဢႃႈ။ ပေႃးပဵၼ်ဢုပႃႇတၢၼ်ႇယဝ်ႉၵေႃႈ ၵၢမ်ႇၼႆႉၵိူတ်ႇၵမ်းလဵဝ်။ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼႆႉၵိူတ်ႇၵမ်းလဵဝ်ဢႃႈ။ ၵမ်ႈၼမ်ၼႆႉ ၵုသူဝ်ႇၵၢမ်ႇၼႆႉ ဢမ်ႇသူႈၵိူတ်ႇ။ ပေႃးမိူဝ်ႈမၼ်းၸဵပ်း မၼ်းသႅပ်ႇ မၼ်းမႆႈၼႆႉ ပဵၼ်ဢၵုသူဝ်ႇၵၢမ်ႇလွၼ်ႉလွၼ်ႉဢႃႈ၊ ပဵၼ်ၵၢမ်ႇလမ်လွၼ်ႉလွၼ်ႉဢႃႈ။ ဢၼ်ႁဝ်းယၢမ်ႈႁဵတ်းသင်မႃးၽွင်ႈ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ မၼ်းၽုတ်းပေႃႇမႃး၊ မၢင်ပွၵ်ႈဢႅဝ်ၸဵပ်း၊ မၢင်ပွၵ်ႈၵူၼ်ႈၸဵပ်း၊ မၢင်ပွၵ်ႈဝႃႇၸဵပ်း၊ မၢင်ပွၵ်ႈၶႃၸဵပ်း ၸိူဝ်းၼႆႉ ႁဝ်းၶုၵ်းၸႂ်လႆႈဢၵုသူဝ်ႇဢႃႈ။ ၵမ်းၼႆႉ ဢေႃႈ ၵဝ်လႆႈပေႃႉဝူဝ်းပေႃႉၵႂၢႆးလူး၊ ၵဝ်လႆႈပၢတ်ႇၶေႃးၵႆႇ၊ ၵဝ်လႆႈထိူပ်ႇ၊ ၵဝ်လႆႈႁႅမ်ပႃ၊ ၵဝ်လႆႈႁႅမ်မူႁႅမ်ၵႆႇလူးၼႆ။ ဢၼ်ၼၼ်ႉ မၼ်းပဵၼ်ဢၵုသူဝ်ႇၵမ်းလဵဝ်ၼၼ်ႉ ယႃႇပေၵႂႃႇဝူၼ်ႉ။ ဢၼ်ၼၼ်ႉ ၸႂ်ဢၵုသူဝ်ႇၼႆႉ ၵိူတ်ႇၵမ်းလဵဝ်ဢႃႈ။ တြႃးဢၼ်ဝႃႈၼႆႉ ဢမ်ႇလႆႈယဝ်ႉ၊ ၵဝ်ၵေႃႈလႆႈႁဵတ်းမိူၵ်ႈဝႆႉၼမ်လူးၼႆ။ ဢမ်ႇလႆႈဢႃႈၵႃႈ တြႃးၼႆႉ၊ ၵဝ်ၵေႃႈလႆႈၶႃႈဢသၢၵ်ႈသၢႆၸႂ်ပိူၼ်ႈမႃးၼႆႉ ဢမ်ႇၵေႇၵေႇဢႃႈ။ ၵဝ်လႆႈႁဵတ်းဝႆႉ လႆႈဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆၼႆႉ တြႃးဢၼ်ဝႃႈတႄႉ ဢမ်ႇလႆႈငၢႆႈငၢႆႈယဝ်ႉ၊ ယွၼ်ႉပိူဝ်ႈၼၼ်လႄႈ ၵဝ်ၼႆႉ ဢၢပ်ႈမိူၼ်ၼင်ႇတီႈၸဵပ်းလိူဝ်ပိူၼ်ႈဢေႃႈ။ ဢၼ်ၼႆႉ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ပေႃးဝူၼ်ႉၸိူင်ႉၼၼ်ၼႆႉ မၼ်းပဵၼ်ဢၵုသူဝ်ႇၼႆႉ ၵိူတ်ႇၵမ်းလဵဝ်။ ၵမ်းၼႆႉၼႆႉ ၸႂ်ႁဝ်းၼႆႉ တေပဵၼ်လွင်ႈတၢင်းၸႂ်ၵဝ်ႇသဝ်ႈဝၢင်းမွင်ပႅတ်ႈဢႃႈ။ ပေႃးၸႂ်ၵဝ်ႇသဝ်ႈဝၢင်းမွင်ပႅတ်ႈယဝ်ႉၼႆ မၼ်းဢမ်ႇလီယဝ်ႉၼႃႇ။ မၼ်းတႃႇတေပဵၼ်ၽဝမႂ်ႇထႅင်ႈယဝ်ႉၼႃႇ။ ၵွပ်ႈပိူဝ်ႈၵၢမ်ႇ ၵုသူဝ်ႇ ဢၵုသူဝ်ႇ ၵၢမ်ႇလမ် ၵၢမ်ႇၶၢဝ် ၵၢမ်ႇဢမ်ႇၶၢဝ်ဢမ်ႇလမ် ၵမ်ႈၼမ်တႄႉ မၼ်းတေပဵၼ်ၵၢမ်ႇလမ်ပၢႆးၼမ်ၵူၺ်း၊ ဢၵုသူဝ်ႇၵၢမ်ႇၼႆႉ ပၢႆးၼမ်ၵူၺ်း တီႈမၼ်းၽုတ်းပေႃႇမႃး။ ၵုသူဝ်ႇၵၢမ်ႇၼႆႉ ႁဝ်းဢမ်ႇၶုၵ်းၸႂ်လႆႈ၊ ႁဝ်းလႆႈႁဵတ်းသင်ဝႆႉ ႁဝ်းလႆႈႁဵတ်းတၢင်းလီဝႆႉၸိူင်ႉႁိုဝ်ၼႆ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈမႃးၼႆ လိုမ်းပႅတ်ႈမူတ်းမူတ်းဢႃႈ။ ၶုၵ်းၸိူင်ႉႁိုဝ် ၶုၵ်းၸႂ်လႆႈၸိူင်ႉႁိုဝ်ၵေႃႈ ဢမ်ႇၶုၵ်းၸႂ်လႆႈဝႃႈ။ ၵူၺ်းၵႃႈ သမ်ႉၵႂႃႇၶုၵ်းၸႂ်လႆႈ ဢၼ်ၽိတ်းဢွၼ်ႇဢီႈၼိုင်ႈၵူၺ်းဝႃႈၼႆ ၸႂ်ႁဝ်းၼႆႉ ပဵၼ်ၸိူင်ႉၼၼ်ၵွၼ်ႇဝႃႈ။ ယူႇလႄႈ ပေႃးႁဝ်းဢဝ်ဢႃႇယုင်ႇ ႁဝ်းၵႂႃႇဝူၼ်ႉၼၼ်ႉလွင်ႈၼၼ်ႉ ၼၼ်ႉၼမ်ပူၼ်ႉတီႈၼႃႇၵေႃႈ မၼ်းသမ်ႉပဵၼ်ဢၼ်ႇတရႄႇတေႃႇႁဝ်းၼင်ႇၵဝ်ႇ။ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉၵေႃႈ ယင်းမီးၼႃႇ၊ မိူၼ်ၼင်ႇၽီလူးလူင် ၽီယၵ်ႉလူင်ၼၼ်ႉ မၼ်းၵေႃႈၵိၼ်ၵူၼ်းယူႇ ဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းၼၼ်ႉ။ ထိုင်တီႈၽြႃးပဵၼ်ၸဝ်ႈႁၼ်ယဝ်ႉ ၽြႃးပဵၼ်ၸဝ်ႈႁဝ်းၵႂႃႇၶျွတ်ႈၼႃႇ၊ ဝၢႆးသေၵႂႃႇၶျွတ်ႈယဝ်ႉၵေႃႈ ၵွပ်ႈပိူဝ်ႈမၼ်းမီးလွင်ႈတၢင်းတႃႇတေထၢမ်ပျႅတ်ႉသၼႃႇ တြႃးၼၼ်ႉၼင်ႇၵဝ်ႇ။ ၽြႃးပဵၼ်ၸဝ်ႈႁဝ်းၵႄႈလိတ်ႈပၼ်ယဝ်ႉၼႆၵေႃႈ ဢဝ်မၼ်းတူၵ်းပဵၼ်သေႃးတႃႇပၼ်ႇၵႂႃႇ ၽီလူးၽီယၵ်ႉလူင်ၼၼ်ႉ။ ၵွပ်ႈပိူဝ်ႈမၼ်းလႆႈၶႂၢင်ႉတီႈၶုၼ်ၽီသီႇၸဝ်ႈၶဝ်လႄႈ မၼ်းတေလႆႈၵိၼ်လုၵ်ႈဢွၼ်ႇၼႆႉ ၼိုင်ႈၵေႃႉၼိုင်ႈၵေႃႉၼႃႇ။ မၼ်းၵေႃႈၵိၼ်မႃး ပီယၢဝ်းၶၢဝ်းယၢမ်းႁိုင်ယဝ်ႉ။ ပေႃးပိူၼ်ႈၶဝ်ႈမႃးၼႂ်းၼႄႇမၼ်း ၶဝ်ႈမႃးၼႂ်းဢွင်ႈတီႈမၼ်းၵေႃႈ မၼ်းလႆႈၵိၼ်တိၵ်းတိၵ်းဢႃႈ။ ၵေႃႈၼႆ မၼ်းမႃးထွမ်ႇတြႃးပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၵေႃႈ ၽီလူးလူင်ၼၼ်ႉၼႃႇ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၽီလူးၼႆႉၵေႃႈ မၼ်းသမ်ႉပဵၼ်ၶိူင်ႈၽီလူးၼင်ႇၵဝ်ႇလူး။ ယင်းမီး တိုဝ်ႉတၢင်းတႃႇတေလႆႈတြႃးဝႃႈ။ ပေႃးပဵၼ်ၽီယၵ်ႉၽီလူးၼႆႉ မၼ်းယူႇၼႂ်းၸၼ်ႉၸတုမႁႃႇရႃႇၸိၵယူႇၼႃႇ။ မၼ်းၶိုၼ်ႈၸိုဝ်ႈဝႃႈ ယူႇၼႂ်းမိူင်းၽီယူႇၼႃႇ။ ၵူၺ်းၵႃႈ ပေႃးပဵၼ်ၼၵႃးတႄႉ ဢမ်ႇလႆႈ။ ၼၵႃးၼႆႉ မၼ်းပဵၼ်ၶိူင်ႈသတ်းၶိူင်ႈၽီၼႃႇ။ ပေႃးႁဵတ်းတၢင်းလီတႄႉ ႁဵတ်းလႆႈယူႇ။ ၵူၺ်းၵႃႈ တႃႇတေလႆႈတြႃးၼႆႉ ဢမ်ႇလႆႈဝႃႈ။ ၶုၼ်ၼၵႃးၼၼ်ႉ ပေႃးမိူဝ်ႈလႂ်မႃးၵိူတ်ႇပဵၼ်ၵူၼ်းၼႆႉ ၸင်ႇတေလႆႈဝႃႈ တြႃးၼႆႉ။ မႃးႁဵတ်းတႃႇတေမႃးၵိူတ်ႇပဵၼ်ၵူၼ်းၵွၼ်ႇဝႃႈ ၸင်ႇတေလႆႈဝႃႈ။ ဢၼ်ၼႆႉ ႁဝ်းၵေႃႈယၢမ်ႈလႆႈထွမ်ႇၼႂ်းဝုတ်ႉထု ပုရိထတ်ႉတၼၼ်ႉ ဢၼ်ပဵၼ်ၼေႃႇလွင်းၸဝ်ႈႁဝ်းၼၼ်ႉ မၼ်းၵေႃႈယၢမ်ႈပဵၼ်ၶုၼ်ၼၵႃးမႃးၼၼ်ႉၼႃႇ။ ၵႂႃႇဢႅဝ်ႇလဵၼ်ႈလဵဝ်ၼႂ်းမိူင်းၽီ ၶဝ်မီးပီႈၼွင်ႉၵၼ်သၢမ်ၵေႃႉသီႇၵေႃႉ။ ပေႃႈမၼ်းသမ်ႉ ၵေႃႉၼွင်ႉမၼ်းၼႆႉ လိူဝ်ၼိုင်ႈမႃး ၸၢႆးပေႃႈမၼ်းၼိုင်ႈပွၵ်ႈ၊ ၼွင်ႉမၼ်းသွင်ၵေႃႉ ပီႈမၼ်းၵေႃႉၼၼ်ႉ တူဝ်မၼ်းသမ်ႉၵႆႉၵႆႉမႃး လိူဝ်ၼိုင်ႈသွင်ပွၵ်ႈ။ ၵေႃႈၼႆ ပေႃႈမၼ်းၵေႃႈႁၼ်မၼ်းလႄႈ ၸူၼ်းမၼ်းၵႂႃႇလႄႇမိူင်းၽီယူႇသေႇသေႇ ၼႂ်းမိူင်းၽီ တႃႇဝတိင်ႇသႃႇၼၼ်ႉ။ ၵေႃႈၼႆ ပိူၼ်ႈၸင်ႇလႆႈထၢမ်ပၼ်ႁႃၵၼ်ၼႆ မၼ်းသမ်ႉၵႄႈလိတ်ႈလႆႈလႄႈ ၶုၼ်ၽီၼၼ်ႉ ၸင်ႇလႆႈသႂ်ႇၸိုဝ်ႈမၼ်းဝႃႈ ပုရိတၼၼ်ႉၼႃႇ။ ၵေႃႉဢၼ်မီးပိင်ႇၺႃႇၽႂ်းၽၢႆယႂ်ႇၵႂၢင်ႈၼၼ်ႉၼႃႇ ပုရိတၼၼ်ႉ မိူၼ်ၼင်ႇၽႅၼ်ႇလိၼ်မိူင်းၼၼ်ႉၼႃႇ။ ၵေႃႈၼႆ မၼ်းသမ်ႉၶႂ်ႈၵႂႃႇပဵၼ်ၽီဢေႃႈ ၵမ်းၼႆႉ။ ၵွပ်ႈပိူဝ်ႈမၼ်းၶႂ်ႈပဵၼ်ၽီၼႆ မၼ်းၸင်ႇလႆႈမႃးၵျၢင်ႉတိုဝ်းၵမ်တြႃး ၵျၢင်ႉဢဝ်သိၼ်ႁႃႈသိၼ်ပႅတ်ႇၼၼ်ႉၼႃႇ။ တေႃႇထိုင်ပိူၼ်ႈပေႃးပေႃႉ ပေႃးဝူပ်ႉ ပေႃးတီ မၼ်းၵေႃႈဢမ်ႇၸႂ်လမ်ၼၼ်ႉ။ မၼ်းလႆႈ ပိူၼ်ႈႁွင်ႉဝႃႈ သီႇလပႃႇရမီႇၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈႁဵတ်းလႆႈၼႃႇ။ ပဵၼ်ၼၵႃးၼႆႉၵေႃႈ ပေႃးၶဝ်ပဵၼ်ၵူၼ်းၼႆသင် ၵူၺ်းၵႃႈ တႃႇတေပဵၼ်ၽီၼႆႉ သမ်ႉတေလႆႈႁဵတ်းၸိူင်ႉလႂ်ပဵၼ်ၼႃႇ၊ ပဵၼ်ၼၵႃးၽိုၵ်းလႆႈပဵၼ်ၼႃႇ ဢမ်ႇၸႂ်ႈဝႃႈ။ တေလႆႈၽိုၵ်းပဵၼ်ၵူၼ်းၵွၼ်ႇဝႃႈ၊ မီးသိၼ်ဢဝ်မႃးၵိူတ်ႇပဵၼ်ၵူၼ်း သမ်ႉတေလႆႈၽိုၵ်းတီႈပဵၼ်ၵူၼ်းၼႆႉ ၸင်ႇတေၵႂႃႇၶိုၼ်းပဵၼ်ၽီဝႃႈ။ မၼ်းတေလႆႈမႃးၽၢၼ်ႇၼႂ်းမိူင်းၵူၼ်းၼႃႇ၊ ပိူၼ်ႈႁွင်ႉဝႃႈ သုၼ်ၵၢင်ၼၼ်ႉၼႃႇၼေႃႈ။ သုၼ်ၵၢင်ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ဢွင်ႈတီႈဢၼ်ၵၢင် တင်းသဵင်ႈၼၼ်ႉ မၼ်းပဵၼ်ဢွင်ႈတီႈ တီႈၶႂ်ႈၵႂႃႇပဵၼ်သင်ၼႆၵေႃႈ တေလႆႈမႃးႁဵတ်းယူႇၼႂ်းမိူင်းၶူင်းၵၢင်ႁဝ်းၼႆႉ။ တွၼ်ႈတၢင်းၽြႃးပဵၼ်ၸဝ်ႈ ၵူႈသူႇသူႇ ပၸ်ႉၸေႇၵပုတ်ႉထႃႇၶဝ်ၸဝ်ႈ ဢၵ်ႉၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵၼႆႉၵေႃႈ တေလႆႈမႃးၵိူတ်ႇၼႂ်းမိူင်းၶူင်းၵၢင်ၼႆႉၼင်ႇၵဝ်ႇ။ ၶႂ်ႈၵႂႃႇပဵၼ်ၽီၼႆႉ ပဵၼ်သၢင်ၼႆႉ ၶႂ်ႈလႆႈမၵ်ႉတြႃး ၽူဝ်ႇတြႃးၼႆႉ ၼႆၵေႃႈ တေလႆႈမႃးႁဵတ်းၼႂ်းမိူင်းၶူင်းၵၢင်ႁဝ်းၼႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ ၵၢမ်ႇႁဝ်းလီလိူဝ်ပိူၼ်ႈယဝ်ႉၼႆႉ ယႃႇပေၶွႆပိူၼ်ႈၼႃႇ။ ပိူၼ်ႈမၢၵ်ႈမီးလီပဵၼ် ပိူၼ်ႈႁၢင်ႈလီႁၢင်ႈငၢမ်းၵႃႈႁိုဝ်ၵေႃႈယဝ်ႉ တေတၢႆၶိုၼ်းၵူၺ်း မူတ်းမူတ်းၵူၺ်းၼင်ႇၵဝ်ႇ။ ဢသၢၵ်ႈယူႇၵေႃႈ ဢမ်ႇထိုင် 80 90 ၵႃႈ။ ၵူၺ်းၵႃႈ ၶၢဝ်းယၢမ်းဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းမီးၵႃႈမီးၶၼ် ၼႆႉႁဝ်းမႃးယၢင်ႈတၢင်းၶဝ်ႈၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈသၢမ်ဢေႃႈလူး။ ႁႂ်ႈႁဝ်းမီးလွင်ႈတၢင်းယုမ်ႇယုမ်ႇယမ်ယမ် ယႃႇပေၵႂႃႇဝူၼ်ႉလွင်ႈတၢင်းဢၵုသူဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ။ ဢၵုသူဝ်ႇၵဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ ယႃႇပေဢဝ်မႃးဝူၼ်ႉဝႃႈ။ ၵမ်းၼႆႉ ဢၵုသူဝ်ႇမႂ်ႇ ဢၼ်ယင်းပႆႇယၢမ်ႈႁဵတ်းၼၼ်ႉ ယႃႇပေႁဵတ်းဝႃႈ။ ၵမ်းၼႆႉ ၵုသူဝ်ႇၵဝ်ႇႁဝ်းၼၼ်ႉၵေႃႈ ႁႂ်ႈပႂ်ႉပႃးၸွမ်းတူဝ်ႁဝ်းသေႇသေႇဝႃႈ။ ၵၢၼ်တၢင်းလီ ဢၼ်ႁဝ်းႁဵတ်းဝႆႉၼၼ်ႉၵေႃႈ ၶႅၼ်းတေႃႈႁဝ်းတေၵႂႃႇၶုၵ်းၸႂ်လႆႈ ဢၵုသူဝ်ႇၼၼ်ႉၼႃႇ။ ၵမ်းၼႆႉ ၵုသူဝ်ႇမႂ်ႇ တီႈဢၼ်ႁဝ်းႁႃးယင်းပႆႇလႆႈၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈလႄႈ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ ပဵၼ်ၵုသူဝ်ႇမႂ်ႇ။ ၵုသူဝ်ႇတႃႇတေလႆႈမၵ်ႉလႆႈၽူဝ်ႇၼႆႉ ႁွင်ႉဝႃႈပဵၼ်ၵုသူဝ်ႇမႂ်ႇ။ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်၊ ဢၼ်ၶိုၼ်ႈဢၼ်လဵဝ်ၵူၺ်း မၼ်းဢမ်ႇမီးလူင်းၼၼ်ႉၼႃႇ။ လိူဝ်သေၼၼ်ႉၼႆႉ မၼ်းၶိုၼ်ႈယဝ်ႉလူင်းတိၵ်းတိၵ်းၼႃႇ၊ ၵႂႃႇပဵၼ်ၽီလႄႈသင် သင်လႄႈသင် ပေႃးဢမ်ႇလႆႈမႃးထူပ်းၺႃးသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ၊ ဢမ်ႇလႆႈမႃးၵျၢင်ႉတိုဝ်းၵမ်တြႃး၊ ဢမ်ႇလႆႈမႃးပဵၼ်မၵ်ႉဢရိယႃႇ ၽူဝ်ႇဢရိယႃႇၼႆၼႆႉ မၼ်းၵႂႃႇပဵၼ်ၶုၼ်ၽီၵေႃႈယဝ်ႉ။ မိူၼ်ၼင်ႇၶုၼ်မႃႇၶၼၼ်ႉၵေႃႈ မိူဝ်ႈဢၼ်မၼ်းသၢင်ႈပႃႇရမီႇ ႁဵတ်းသဵၼ်ႈတၢင်းသၢႆတၢင်း မီးတီႈယူႇတၼ်းသဝ်း ႁဵတ်းၼွင် မီးသိၼ်မီးထမ်းယူႇ။ ၵူၺ်းၵႃႈ မၼ်းသမ်ႉၺႃးၶၢဝ်းယၢမ်း ဢမ်ႇၸႂ်ႈဝႃႈ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ဢွၵ်ႇမႃးတိူဝ်ႉ မၼ်းဢမ်ႇမီးသႃႇသၼႃႇပုတ်ႉထၼၼ်ႉ။ ထိုင်တီႈမၼ်းတၢႆၵႂႃႇယဝ်ႉ ၵႂႃႇပဵၼ်ၶုၼ်ၽီ ၼႂ်းမိူင်းတႃႇဝတိင်ႇသႃႇၼၼ်ႉ ၼႂ်းၶုၼ်ၽီ 33 ၸဝ်ႈၼၼ်ႉ။ ၵမ်းၼႆႉ မိူဝ်ႈပၢၼ်ပုတ်ႉထ ၶမ်းၽြႃးပဵၼ်ၸဝ်ႈ ၵေႃးတမႁဝ်းမႃးၼႆႉ ၼႆၵေႃႈလႆႈ ၼႆၵေႃႈ ပိူၼ်ႈသမ်ႉႁဵတ်းၵၢၼ်တြႃးၶိုၼ်း ၵႂႃႇႁွတ်ႈထိုင်မိူင်းၽီ ႁင်းၽႂ်ႁင်းမၼ်း ပဵၼ်ၽီဢရိယႃႇတင်းၼမ်။ ၵမ်းၼႆႉ ၽုင်းတၶူဝ်းၶဝ်ၼႆႉ မၼ်းၼမ်ၼႃႇဝႃႈ ၽီဢရိယႃႇၼၼ်ႉ မၼ်းမိူၼ်ၽီပုထုဇၼ ၵွပ်ႈပိူဝ်ႈၶုၼ်ဢိၼ်ႇတ ၶုၼ်မႃႇၶၼႆႉ မၼ်းပဵၼ်ၽီပုထုဇၼ မၼ်းယင်းပႆႇလႆႈမၵ်ႉတြႃး ၽူဝ်ႇတြႃးတိူဝ်ႉၼႃႇ။ ၶုၼ်မႃႇၶၼၼ်ႉ ၵွပ်ႈပိူဝ်ႈၼၼ်ၼႆႉ ပေႃးၶုၼ်ၽီဢရိယႃႇၶဝ်မႃးၼႆႉ ငဝ်းမၼ်းၼႆႉၶိုၼ်ႈၼႃႇဝႃႈ။ မိူဝ်ႈဢၼ်ၽီဢရိယႃႇၶဝ်မႃးတႄႉ မၼ်းၵေႃႈၶႅမ်ႉႁူဝ်ႁင်းမၼ်းယူႇ ငဝ်းမၼ်းၵေႃႈၶိုၼ်ႈလိူဝ်ပိူၼ်ႈသဵင်ႈသဵင်ႈ မိူၼ်လိူၼ်ၼႃႇ မိူၼ်လိူၼ်ၼႆလႄႈ လၢဝ်ယူႇၼႂ်းၵႄႈလိူၼ်ၼၼ်ႉၼႃႇ။ မၼ်းၵေႃႈၶႅမ်ႉႁူဝ်ႁင်းမၼ်းယူႇ။ ဢၼ်ၸႃႉပဵၼ်ၽီပုထုဇၼၼၼ်ႉၵေႃႈ ငဝ်းမၼ်းၵေႃႈ ၵူႈဝႃႈမၼ်းၶိုတ်း ၶုၼ်ၽီမႃႇၶၼႃႇ။ ၵူၺ်းၵႃႈ ပေႃးဝႃႈၽီဢရိယႃႇၶဝ်မႃးယဝ်ႉၼႆၸိုင် ငဝ်းလႅင်းၶဝ်ၼႆႉ ပေႃးမိူၼ်တႃဝၼ်းဝႃႈ။ ပေႃးဝႃႈမၼ်းလႅင်းဢွၵ်ႇမႃးၼႆႉ လိူၼ်ၼႆႉႁၢႆပႅတ်ႈယဝ်ႉဢႃႈ မိူၼ်ၵၢင်ဝၼ်းၼၼ်ႉၼႃႇ။ ပေႃးၵၢင်ဝၼ်းႁိူဝ်ႈမႃးၵေႃႈ လိူၼ်ၼႆႉဢမ်ႇႁၼ်သင်ယဝ်ႉဢႃႈ။ မၼ်းယူႇယၢပ်ႇၼႃႇဝႃႈ ယူႇၸွမ်းၶဝ်ၵေႃႈ ယူႇဢမ်ႇလႆႈဝႃႈ။ မၼ်းၵေႃႈ တေႁဵတ်းၸိူင်ႉႁိုဝ်ၼႆလႄႈ မၼ်းၵေႃႈပဵၼ်ဢၼ်ယၢပ်ႇ။ ထိုင်ဝၼ်းၼိုင်ႈမႃး ဢသၢၵ်ႈမၼ်းၵေႃႈတေသုတ်းဢႃႈ။ မၼ်းၸမ်တေသုတ်းဢႃႈ ဢသၢၵ်ႈမၼ်းၼၼ်ႉ။ ပေႃးဝႃႈမၼ်းၸမ်တေသုတ်းယဝ်ႉ ၸင်ႇတေမီးၸဝ်ႈမႁႃႇၵတ်ႉသပ မၼ်းသမ်ႉၶဝ်ႈၼိရေႃးထသမႃႇပတ်ႉ ၼႂ်းၶၢဝ်းတၢင်း 7 ဝၼ်း 7 ၶိုၼ်း ၼင်ႈၽႃႇဝၼႃႇ ဢမ်ႇၵိၼ်ၶဝ်ႈၵိၼ်ၼမ်ႉသင်။ မိူဝ်ႈဢၼ်ဢွၵ်ႇၼိရေႃးထသမႃႇပတ်ႉၼၼ်ႉၼႆႉ 7 ဝၼ်းယဝ်ႉၼႆႉ မၼ်းၸင်ႇတေဝူၼ်ႉတူၺ်းၼႂ်းၸႂ်မၼ်းဝႃႈ ဢေႃႈ ၼႂ်းလူၵ်ႈလေႃးၵၼႆႉ ၵူၼ်းၽၢၼ်ဢၼ်ဝႃႈၼႆႉ မီးၽႂ်ၽွင်ႈၼေႃႈ ၵဝ်တေၵႂႃႇၶျွတ်ႈ။ သင်ဝႃႈၶဝ်လႆႈလူႇ ၶဝ်ႈသွမ်းၽၵ်းသွမ်းၵဝ် ၼႂ်းဝၼ်းမိူဝ်ႈၼႆႉၼႆႉ မၼ်းပေႃးပဵၼ်ၵူၼ်းၽၢၼ် ၵဝ်တေယဵၼ်းပဵၼ်သထေးၵမ်းလဵဝ်ဢႃႈ။ ထုၵ်ႇလီပဵၼ်ၸဝ်ႈပဵၼ်ၶုၼ်ၵေႃႈ တေလႆႈပဵၼ်ၵမ်းလဵဝ်ဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်မၼ်းဝူၼ်ႉၸိူင်ႉၼၼ်ၼႆႉ ၼၢင်းၽီဢၼ်တေပဵၼ်ၸုမ်း ၼၢင်းၽီၶုၼ်ဢိၼ်ႇတ ၶုၼ်မႃႇၶၼႆႉ မီးယူႇ 500 ၼႆႉ ၶဝ်သမ်ႉလႆႈယိၼ်းဝႃႈ တီႈၸဝ်ႈမႁႃႇၵတ်ႉသပဝူၼ်ႉၸိူင်ႉၵေႃႈ ၵမ်းၼႆႉ ၶဝ်ၵေႃႈၼႅတ်ႈဢွၼ်ၵၼ်မႃးလႄႈ ဢဝ်ၶဝ်ႈၼႂ်းမိူင်းၽီၶဝ် တေမႃးသႂ်ႇဝၢတ်ႇဝႃႈ။ ၵမ်းၼႆႉ ပေႃးဝႃႈ ၸဝ်ႈၵတ်ႉသပတူၺ်းယဝ်ႉၼႆႉ ႁဵတ်းသင်ဢႃႈၼႆႉ သူပဵၼ်ၽႂ်ၼႆႉ။ ႁဝ်းပဵၼ်ၼၢင်းၽီဢေႃႈၼႆႉ ႁဝ်းမႃးသႂ်ႇဝၢတ်ႇၸဝ်ႈႁဝ်း။ ဢၼ်ၼႆႉ သူမၢၵ်ႈမီးလီပဵၼ်ဢေႃႈ သူမႃးႁႄႉလွင်ႈတၢင်းပိူၼ်ႈၵေႃႈ ဢမ်ႇၸႂ်ႈယိူင်းဢၢၼ်းမႃးႁႂ်ႈသူသႂ်ႇ ၵႂႃႇလႄႈ။ ၶဝ်ၵေႃႈဢမ်ႇထွမ်ႇ ၶဝ်တေသႂ်ႇတိၵ်းတိၵ်းဝႃႈ ၶဝ်ၶႂ်ႈလူႇတိၵ်းတိၵ်းဝႃႈ။ ၵမ်းၼႆႉ ၸဝ်ႈၵတ်ႉသပလိုပ်ႈၶဝ်ဝႃႈ ႁဵတ်းၸိူင်ႉၵေႃႈ ဢမ်ႇမိူဝ်း။ ၵမ်းၼႆႉ မၼ်းၸင်ႇလႆႈလဵတ်ႉမိုဝ်းသႂ်ႇၶဝ်ဝႃႈ။ ပေႃးလဵတ်ႉမိုဝ်း ၶဝ်ၵူဝ်လႅၼ်ႈပၢႆႈမူတ်းမူတ်းဝႃႈ ၼၢင်းၽီၸိူဝ်းၼၼ်ႉ။ ပေႃးပဵၼ်ႁဝ်းမိူဝ်ႈလဵဝ်ၼႆႉ ၸဝ်ႈၵတ်ႉသပၼႆႉ ႁၢင်ႈလိုပ်ႈၵွၼ်ႇဝႃႈၼၼ်။ တေဝႃႈၶႂ်ႈလႆႈၼႃႈ ၵေႃႈဢမ်ႇၸႂ်ႈၼင်ႇၵဝ်ႇလူးၼၼ်ႉ။ သမ်ႉလိူၵ်ႈဢဝ်ၵူၼ်းၽၢၼ် ၵူၼ်းယၢပ်ႇ ၵူၼ်းတုၵ်ႉၶလူး။ ၵေႃႈလႄႈ ၶဝ်ၵေႃႈဢွၼ်ၵၼ်ၵႂႃႇတီႈၶုၼ်ၽီ။ ၶုၼ်ၽီထၢမ်ၶဝ်ဝႃႈ သူၵႂႃႇတီႈလႂ်မႃးၼႆဝႃႈ၊ သူၵႂႃႇတီႈလႂ်မႃး။ ဢေႃႈ ၶႃႈႁဝ်းၵႂႃႇ ၼႂ်းမိူင်းၵူၼ်းမႃး တီႈဢၢင်ႈမိူဝ်း လူႇၶဝ်ႈသွမ်း ၸဝ်ႈၵတ်ႉသပၼႆႉၵႂႃႇ ၼႆဝႃႈ။ ၵူၺ်းၵႃႈ ၸဝ်ႈၵတ်ႉသပၼႆႉ သမ်ႉလိုပ်ႈႁဝ်း၊ သူသမ်ႉႁဵတ်းၸိူင်ႉႁိုဝ် တီႈၵႂႃႇလူႇ ၶႃႈႁဝ်းၶဝ်ၵေႃႈ ၼုင်ႈၶူဝ်းၸိူင်ႉၼႆ သူၼႆႉ ဢမ်ႇလႅတ်းလူး ၼႆဝႃႈ။ မဵဝ်းၸဝ်ႈမႁႃႇၵတ်ႉသပ ပဵၼ်လုၵ်ႈၼွင်ႉၽြႃးပဵၼ်ၸဝ်ႈႁဝ်း လႆႈဢေႇတၵတႃႇ ၼႂ်းထုတင်ႇၵဝတ်ႈ 13 ၼၼ်ႉ မဵဝ်းမၼ်းၸဝ်ႈတေႁပ်ႉၵေႃႈ ဢမ်ႇၸႂ်ႈ ၼႆဝႃႈ။ သူၼႆႉ ဢမ်ႇလႅတ်းလူး ၼႆ၊ သူယူႇလႄႈ ၵဝ်တေမိူဝ်း ၼႆ။ မၼ်းၸင်ႇတေၸူၼ်းမေးမၼ်းမိူဝ်းဝႃႈ မေးႁၵ်ႉမၼ်းၼၼ်ႉ။ ပေႃးဝႃႈမၼ်းၸူၼ်းမိူဝ်းယဝ်ႉၼႆၸိုင် ၼႆ ၶဝ်ၵေႃႈၽၢၼ်ႇႁဵတ်းၵူၼ်းထဝ်ႈၼၼ်ႉၼႃႇ၊ ၵူၼ်းဢသၢၵ်ႈထဝ်ႈ ၵႂႃႇၽၢၼ်ႇႁဵတ်းႁိူၼ်းယွၵ်းယွၵ်း ယူႇၼႂ်းပၢၵ်ႇတၢင်းဝဵင်း သွင်ၵေႃႉၽူဝ်မေး ယူႇ ဢဝ်မေးႁၵ်ႉမၼ်းၼၼ်ႉ ယဝ်ႉၵေႃႈၵႂႃႇ ႁဵတ်းမိူၼ်ၵူၼ်းတုၵ်ႉၶၶၢၼ်ၸႂ်ၼၼ်ႉၼႃႇ။ ၵမ်းၼႆႉ ၸဝ်ႈၵတ်ႉသပၼႆႉ မိူဝ်ႈၼၼ်ႉၵေႃႈ သမ်ႉမၼ်းၸဝ်ႈ သမ်ႉဢဝ်ၺၢၼ်ႇတူၺ်းၼင်ႇၵဝ်ႇဝႃႈ သမ်ႉသူႈတူၺ်းၼင်ႇၵဝ်ႇဝႃႈ ပဵၼ်ၽႂ်ၵေႃႈ ဢၼ်ၼႆႉသၢင်ႇထုၵ်ႇဝႃႈ ဢၼ်ၵဝ်ယိူင်းဢၢၼ်းၼႆႉ သၢင်ႇထုၵ်ႇဝႃႈၼႆ ၵဝ်တေၵႂႃႇၶျွတ်ႈၶဝ် ၵူၼ်းထဝ်ႈၼႆႉၵွၼ်ႇ၊ ၵူၼ်းတုၵ်ႉၶလိူဝ်ၶဝ်ၼႆႉ တူၺ်းၼႆႉ ဢမ်ႇမီးၽႂ်လူးၼႆ ၶဝ်ၼႆႉ ဢမ်ႇတုၵ်ႉၶလိူဝ်ပိူၼ်ႈသဵင်ႈသဵင်ႈဢႃႉ ၼႆဝႃႈ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ မၼ်းၵေႃႈၸင်ႇတေၵႂႃႇၸုၵ်းၽတူၶဝ် ႁဵတ်းဢမ်ႇႁၼ်ၵွၼ်ႇဝႃႈ။ ၶုၼ်ၽီၼၼ်ႉၵေႃႈ ႁဵတ်းမိူၼ်ၼင်ႇဢမ်ႇႁၼ်ၵၼ်ဝႃႈ၊ ပႆၵႂႃႇပႆမႃး ႁဵတ်းမိူၼ်တႃမူဝ်းဝႆႉၼၼ်ႉၼႃႇ၊ ဢမ်ႇႁၼ်ၸဝ်ႈၵတ်ႉသပၼၼ်ႉၼႃႇ။ ၵမ်းၼႆႉ ပႆၵႂႃႇပႆမႃး ပႆၵႂႃႇပႆမႃး ၸင်ႇတေဝႃႈ ပဵၼ်ၽႂ်ၼၼ်ႉ ယူႇတၢင်းၼႃႈႁဝ်းႁိူၼ်း ၼႃႈႁိူၼ်းႁဝ်းၼႆႉ မႄႈထဝ်ႈ ၼႆဝႃႈ၊ သူတူၺ်းလူး ပဵၼ်ၽႂ်ၼၼ်ႉ ၼႆဝႃႈ။ ပေႃးတူၺ်း ဢေႃႈ ပဵၼ်ၸဝ်ႈရႁၢၼ်းၼေႃႈ ပဵၼ်ၸဝ်ႈမႁႃႇၵတ်ႉသပဢေႃႈ။ ဢေႃႈ ပေႃးပဵၼ်ၸိူင်ႉၼၼ်ၵေႃႈ ဢေႃႈ ၵၼ်ႇတေႃးၶႃႈ ၶႅၼ်းတေႃႈၽိတ်ႈပၢင်းဝႆႉၵမ်းၼိုင်ႈၵွၼ်ႇၶႃႈ၊ ၶႃႈတေဢဝ်ၶဝ်ႈမႃး လူႇတၢၼ်းပၼ်ၸဝ်ႈႁဝ်းဢေႃႈ။ ပေႃးပဵၼ်ၼင်ႇၶဝ်ၵေႃႈ မိူၼ်ႁဵတ်းမိူၼ်ၵူၼ်းထဝ်ႈၼၼ်ႉၼႃႇ၊ ၶဝ်ၸင်ႇတေဢဝ်ၶဝ်ႈႁၢင်ႈႁႅၼ်းမႃးလႄႈ ယွၼ်းသပိတ်ႈ မၼ်းမိူၼ်တီႈႁဝ်းမိူဝ်ႈလဵဝ်ၼႃႇၼေႃႈ၊ တီႈႁဝ်းၼႆႉ ႁဝ်းလူဝ်ႇၵႂႃႇတုင်းဢဝ်လူး။ မိူဝ်ႈၵႃႈပၢၼ်ၽွင်းယၢမ်းၼၼ်ႉၼႆႉ ပိူၼ်ႈႁွပ်ႈဢဝ်သပိတ်ႈဝႃႈ။ ၼႂ်းမိူင်းမၢၼ်ႈၵေႃႈ ႁိုင်ၵႆႉႁၼ်ယူႇ။ ၵူၺ်းၵႃႈ မိူဝ်ႈၵူႈပွၵ်ႈၼႆႉ ပေႃးတေလူႇတေတၢၼ်းၼႆႉ ပိူၼ်ႈယွၼ်းဢဝ်သပိတ်ႈဝႃႈ။ ပေႃးယွၼ်းဢဝ်သပိတ်ႈယဝ်ႉၼႆၵေႃႈ ႁႂ်ႈမၼ်းၸဝ်ႈလိုဝ်ႈဝႆႉၵမ်းၼိုင်ႈၼႆၵေႃႈ ၶဝ်ၸင်ႇလႆႈဢဝ်သပိတ်ႈမၼ်းၵႂႃႇတီႈႁူင်းသဝ်းၶဝ် ႁူင်းႁဵတ်းၶဝ်ႈမိုဝ်းၶဝ်လႄႈ ၶဝ်ၵေႃႈဢဝ်ၶဝ်ႈတၵ်းသႂ်ႇၼၼ်ႉၼႃႇ။ ၵမ်းၼႆႉ ပေႃးဢဝ်ၶဝ်ႈတၵ်းသႂ်ႇယဝ်ႉၼႆ ဢဝ်ၽႃမၼ်းပိၵ်ႉဝႆႉယဝ်ႉလူး။ ပေႃးဢဝ်ၽႃမၼ်းပိၵ်ႉဝႆႉယဝ်ႉၼႆ ဢဝ်ဢၢပ်ႈပၼ်ၸဝ်ႈၵတ်ႉသပၶိုၼ်းၼႃႇ။ ပေႃးဢၢပ်ႈပၼ်ၸဝ်ႈမႁႃႇၵတ်ႉသပယဝ်ႉၼႆၸိုင် ၸဝ်ႈမႁႃႇၵတ်ႉသပ ၸင်ႇတေဢၼုမေႃးတၼႃႇပၼ်ၶဝ်လႄႈ ႁပ်ႉဢဝ်သပိတ်ႈယဝ်ႉၵေႃႈ ပိုတ်ႇတူၺ်းၽႃဝၢတ်ႇၼႆႉ ၶဝ်ႈၼႆႉပေႃးႁွမ် ပေႃးၸွတ်ႇၵႂႃႇမူတ်းဝႃႈ။ ၶဝ်ႈမဵဝ်းၼႆႉၼႆႉ မၼ်းဢမ်ႇၸႂ်ႈၼႂ်းမိူင်းၵူၼ်းမီးလူးၼႆ ၼႆဝႃႈ။ မၼ်းပဵၼ်ၶဝ်ႈမိူင်းၽီၼႆ ၼႆဝႃႈ။ ဢလူဝ်း ဢၼ်ၼႆႉတႄႉ ဢမ်ႇၸႂ်ႈဢေႃႈၼႆ မၼ်းၸင်ႇတေဢဝ်ၺၢၼ်ႇမၼ်းတူၺ်းၼႆႉ ပဵၼ်ၶုၼ်ၽီဝႃႈ။ ပဵၼ်ၶုၼ်ၽီလႄႈ ၼၢင်းၸုမ်းမၼ်းဝႃႈ။ မၼ်းၸင်ႇတေဝႃႈ ဢလူဝ်း ႁဵတ်းသင်လႃႇၼႆ မႂ်းဢမ်ႇၸႂ်ႈပဵၼ်ၶုၼ်ၽီႁိုဝ် ၼႆဝႃႈ။ ႁဵတ်းသင်လႄႈ မႂ်းမႃးႁိမ်သုၼ်ႇလႆႈသုၼ်ႇပဵၼ်ပိူၼ်ႈလႃႇ၊ မႂ်းမၢၵ်ႈမီးလီပဵၼ်ပေႃးတၢၼ်ႇၼႆႉၼႆ။ ဝၼ်းမိူဝ်ႈၼႆႉၼႆႉ သင်ဝႃႈၵူၼ်းတုၵ်ႉၶၼႆႉ ပိူၼ်ႈလႆႈလူႇလႆႈတၢၼ်းၼႆႉ ပိူၼ်ႈတေလႆႈၵမ်းလဵဝ် ၵုသူဝ်ႇဢၼ်ဝႃႈၼၼ်ႉ။ ၵူၼ်းၽၢၼ်ၵေႃႈ တေယဵၼ်းပဵၼ်ၵူၼ်းမီးၼႆ။ ၵူၼ်းၵေႃႈ ၸၢင်ႈယဵၼ်းပဵၼ်ၶုၼ်လႆႈၼႆ။ ႁဵတ်းသင်လႄႈ မႂ်းမႃးဢဝ်သုၼ်ႇလႆႈသုၼ်ႇပဵၼ်မႂ်းၼႃႇ၊ မႂ်းပေႃးမၢၵ်ႈမီးလီပဵၼ် မႂ်းပေႃးၶႅမ်ႉပေႃးတၢၼ်ႇၼႆႉ။ ယႃႇပေဝႃႈၸိူင်ႉၼၼ်ၶႃႈ ၸဝ်ႈမႁႃႇၵတ်ႉသပႁဝ်းၶႃႈဝႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းယူႇၼႂ်းမိူင်းၽီၼႆႉ ၸႃႉဢၼ်ၽီဢရိယႃႇၶဝ် တီႈဢၼ်လႆႈထူပ်းၺႃးသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း လႆႈလူႇလႆႈတၢၼ်းၼၼ်ႉၵေႃႈ ငဝ်းႁိူဝ်ႈၶဝ်ၼႆႉ မၼ်းႁႅင်းၼႃႇ။ ၶႃႈပေႃးယူႇၸမ်လႄႈ ႁဵတ်းၵေႃႉၶဝ်ပေႃးဢမ်ႇလႆႈ၊ ပေႃးၶဝ်မႃးၼႆ ပေႃးလႆႈလႅၼ်ႈပၢႆႈဝႃႈ။ ၵွပ်ႈပိူဝ်ႈၼၼ်ၼႆၼႆႉ ၶႃႈၼႆႉ ၽၢၼ်လိူဝ်ပိူၼ်ႈဢေႃႈ ၼႂ်းမိူင်းၽီၼႆႉ ယႃႇပေဝႃႈၶႃႈမီးၼႆဝႃႈၸဝ်ႈ။ ၵမ်းၼႆႉ လၢႆပွၵ်ႈမႃး မႂ်းယႃႇပေႁဵတ်းထႅင်ႈ မႂ်းယႃႇပေပႅတ်ႉၵဝ်ထႅင်ႈၼႆဝႃႈ။ ၸဝ်ႈမႁႃႇၵတ်ႉသပ ဝႃႈႁင်းမၼ်းဝႃႈ ယႃႇပေပႅတ်ႉၵဝ်ထႅင်ႈဝႃႈ။ ပေႃးပဵၼ်ၼၼ်ၼႃႇ ဢၼ်ၶႃႈလူႇၼႆႉ ၸွင်ႇမၼ်းလႆႈၵုသူဝ်ႇႁႃႉၼႆ ၵေႃႈလင်ဝႃႈလႆႈ ဢၼ်လူႇတႄႉ လႆႈၵုသူဝ်ႇတႄႉၼႆ။ ပေႃးလႆႈယဝ်ႉၵေႃႈ ဢၼ်ၼၼ်ႉၼႆႉ မၼ်းပဵၼ်ပုၼ်ႈၽွၼ်းၶႃႈယဝ်ႉၼႆဝႃႈ။ ဢၼ်ၶႃႈလႆႈလူႇလႆႈတၢၼ်းယဝ်ႉၼႆၵေႃႈ ႁူမ်ၸူမ်းလႄႈ ဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်လႄႈ ႁူမ်ႁူမ်ၸူမ်းၸူမ်းလႄႈ သႃႇထု သႃႇထုဢဝ်ဝႃႈ။ ၽြႃးပဵၼ်ၸဝ်ႈၶႃႈ လႆႈယိၼ်းၼင်ႇၵဝ်ႇ။ ၼႂ်းဝၼ်းမိူဝ်ႈၼႆႉၼႆႉ ၶုၼ်ၽီၼႆႉ လႆႈလူႇလႆႈတၢၼ်း တီႈၸဝ်ႈမႁႃႇၵတ်ႉသပၼႆႉ လုၵ်ႈၸၢႆးၵဝ်ၼႆႉ ပဵၼ်ဢၼ်ႁူမ်ႁူမ်ၸူမ်းၸူမ်း ၼႂ်းမိူင်းၽီၼႆႉ ပေႃးသဵင်ပေႃးဢူၼ်ႈၵႂႃႇသဵင်ႈသဵင်ႈ ၼႆဝႃႈ။ ဢၼ်ၼႆႉႁဝ်းဝႃႈ ပေႃးပဵၼ်ၼၼ်မႃးၵေႃႈ ၽုင်းတၶူဝ်း ဢၼ်တီႈမၼ်းယၢမ်ႈၵဝ်ႇသဝ်ႈဝဝ်းမွင် တူဝ်မၼ်းတီႈဢၼ်ယၢမ်ႈၵဝ်ႇသဝ်ႈဝဝ်းမွင်ၵေႃႈ သမ်ႉႁိူဝ်ႈႁိူင်းမႃးၶိုၼ်းဝႃႈ။ ဢၼ်ၼၼ်ႉၵေႃႈပွၵ်ႈၼိုင်ႈ။ ၵေႃႈၼႆ ထႅင်ႈပွၵ်ႈၼိုင်ႈၼႆႉ မၼ်းၸင်ႇလႆႈလူင်းမႃး မႃးထၢမ်တြႃးၽြႃးပဵၼ်ၸဝ်ႈ။ ဢသၢၵ်ႈမၼ်းၵေႃႈ တေသုတ်းဢႃႈ၊ မၼ်းၵေႃႈ ဢမ်ႇႁူႉဝႃႈ တေသုတ်းၼင်ႇၵဝ်ႇ။ ပေႃးဝႃႈ မၼ်းလႆႈမႃးထွမ်ႇတြႃးၽြႃးပဵၼ်ၸဝ်ႈ မၼ်းၸင်ႇလႆႈထၢမ်ၶေႃႈထၢမ်ဝႃႈ ယွၼ်ႉပိူဝ်ႈသင်လႄႈ သတ်ႉတဝႃႇ တင်းမူတ်းတင်းသဵင်ႈ ၼႂ်းမိူင်းၶူင်းၵၢင်ၼၼ်ႉ ဢၼ်ၶဝ်သူးတွင်းမုင်ႈမွင်းၼႆႉ ႁဵတ်းသင်သမ်ႉဢမ်ႇပဵၼ်ၶႃႈလႃႇ။ မၢင်ၵေႃႉတႄႉၵေႃႈ ႁဵတ်းတႄႉႁဵတ်းၼႃႈ လူႇတႄႉလူႇၼႃႈ၊ ၵူၺ်းၵႃႈ ဢၼ်ၶဝ်သူးတွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈၼႆႉ ႁဵတ်းသင်လႄႈ ၶဝ်ဢမ်ႇပဵၼ်လႆႈၶႃႈလႃႇ။ ႁဵတ်းသင်သမ်ႉ ၵွပ်ႈပိူဝ်ႈသင်လႄႈ ဢမ်ႇပဵၼ်လႆႈၼႆ။ ၵမ်ႈၼမ်တႄႉၵေႃႈ ႁဵတ်းသင်လႄႈ မိူင်းၽီၼႆႉ သမ်ႉၵႄႇဝႃႈ၊ ဢၼ်မိူင်းၼႃးလၢႆးၼႆႉ ပဵၼ်ၵူၼ်းတဵမ်ပီႈၵႂႃႇသဵင်ႈသဵင်ႈဝႃႈ၊ ပေႃးၵိုၼ်းဝႆႉလိုၵ်ႉလိုၵ်ႉဝႃႈ ၼႂ်းမိူင်းၼႃးလၢႆးၼၼ်ႉ၊ ၼႂ်းမိူင်းဢပႄႇသီႇၽုမ်ႇမိ မိူင်းၼႃးလၢႆးၼၼ်ႉ။ ႁဵတ်းသင်ၼႂ်းမိူင်းၽီၼႆႉ ပေႃးဢမ်ႇမီးဝႃႈ ပေႃးမိူင်းၽီ ပေႃးၽီၶဝ်ၵႂႃႇႁွတ်ႈ ပေႃးၵူၼ်းၵႂႃႇႁွတ်ႈမိူင်းၽီၼႆႉ ၶဝ်ၸူမ်းၵၼ်ၼႃႇဝႃႈ၊ ပေႃးမိူင်းၽီမီးၽီၼမ်ၼၼ်ႉ။ ယွၼ်ႉပိူဝ်ႈသင်ၼႆ ၽြႃးပဵၼ်ၸဝ်ႈၵေႃႈ ႁေႃးတြႃး ၵပ်းၵၢႆႇလူၺ်ႈလွင်ႈ သၼ်ႇတႃႇလႄႈသင် ၵပ်းၵၢႆႇလူၺ်ႈလွင်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉလႄႈသင် ႁဵတ်းလွင်ႈၼိုင်ႈ သမ်ႉယွၼ်းလွင်ႈၼိုင်ႈၼၼ်ႉၼႃႇ ယွၼ်းဢဝ်ၵူၺ်း ဢမ်ႇမေႃႁဵတ်းၼၼ်ႉၼႃႇ လႄႈဝႃႈၸိူင်ႉၼၼ် ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်တၢင်းၼႃႈ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်တၢင်းလင် တၼ်ႇႁႃႇၼႂ်းပတ်ႉၸုပၼ်ႇ ၽွင်းယၢမ်းလဵဝ် ပွင်ၵၼ်တၢင်းလင်တၢင်းၼႃႈၼႂ်းပတ်ႉၸုပၼ်ႇ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈပဵၼ် ၵွပ်ႈပိူဝ်ႈလေႃးၽ တေႃးသ မေႃးႁ မႃႇၼ ၵွပ်ႈပိူဝ်ႈဢၵျွင်းလေႃးၽ ၶႂ်ႈလႆႈၶႂ်ႈပဵၼ်ၶႂ်ႈမီး ဢတ်ႉတသမ်ႉဝႃႈပဵၼ်ၵဝ် ၵဝ်ပဵၼ် မႃႇၼသမ်ႉဝႃႈမီးၵဝ် ၵဝ်မီး လေႃးၽသမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ် မီးၵဝ် ၵဝ်မီး ၵူၺ်းၵႃႈလွင်ႈတၢင်းႁဵတ်းၼႆႉ မၼ်းသမ်ႉဢမ်ႇငၢမ်ႇၵၼ် သမ်ႉၶႂ်ႈၶေႃယွၼ်းဢဝ်တိၵ်းတိၵ်း သမ်ႉဢမ်ႇႁဵတ်းဢဝ်ၼၼ်ႉၼႃႇ။ ၵွပ်ႈပိူဝ်ႈတၼ်ႇႁႃႇၼၼ်ႉၼႃႇ ပေႃးတေဝႃႈတႄႉၵေႃႈ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၶုၼ်ၽီၼႆႉၵေႃႈ ထွမ်ႇၶဝ်ႈၸႂ်လီလီလႄႈ ဢဝ်ဝိၸိၵိတ်ႉသႃႇ ဢဝ်သတ်ႉထႃႇယုမ်ႇယမ်ၼိူဝ် ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းလႄႈ ဢဝ်ဝိၸိၵိတ်ႉသႃႇၼႆႉ တတ်းပႅတ်ႈ ဢဝ်သတ်ႉထႃႇ ဢဝ်လွင်ႈတၢင်း ဢဝ်သတ်ႉထႃႇယုမ်ႇယမ်ၼႆႉ တတ်းပႅတ်ႈဝိၸိၵိတ်ႉသႃႇ။ ပေႃးဝိၸိၵိတ်ႉသႃႇတတ်းၶၢတ်ႇယဝ်ႉၵေႃႈ ဢတ်ႉတၼႆႉ ၶၢတ်ႇၸွမ်းတၢင်းလင်။ ဢၼ်ၼႆႉ ပိူၼ်ႈႁွင်ႉဝႃႈပဵၼ်သတ်ႉထႃႇဢရိယႃႇ။ ဢမ်ႇၸႂ်ႈတီႈလႂ်မၼ်းၼင်ႈ မိူၼ်ႁဝ်းႁၼ်ၸဵပ်း ႁၼ်ၵူၼ်ႉ ႁၼ်ၶိုၼ်ႈ ႁၼ်မိူၺ်ႈ ႁၼ်ၶႅၼ်း ၸိူင်ႉၼႆ ဢမ်ႇၸႂ်ႈဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈ ဢဝ်မၼ်းတူၵ်းပဵၼ်ၽီဢရိယႃႇၵႂႃႇၵမ်းလဵဝ်ဢႃႈ။ မီးတေႃႇထိုင်မိူဝ်ႈလဵဝ်ဢႃႈ ၶုၼ်ၽီ မႃႇၶၼႆႉ ပဵၼ်ၽီဢရိယႃႇဝႆႉယူႇ။ ထိုင်ဢသၢၵ်ႈမၼ်းၵေႃႈသုတ်းဢႃႈဝႃႈ၊ သုတ်းမိူဝ်ႈၼၼ်ႉၵမ်းလဵဝ်ဢႃႈ၊ မိူဝ်ႈထွမ်ႇတြႃးၼၼ်ႉ ဢသၢၵ်ႈၽီမၼ်းၵေႃႈသုတ်းဢႃႈဝႃႈ။ ပေႃးဢသၢၵ်ႈၽီမၼ်းသုတ်းယဝ်ႉ သမ်ႉၶိုၼ်းယဵၼ်းပဵၼ်ၽီမႂ်ႇဝႃႈ၊ ပဵၼ်ၽီၼုမ်ႇၶိုၼ်းဝႃႈ၊ မီးတေႃႇထိုင်မိူဝ်ႈလဵဝ်။ ဢၼ်ၼႆႉၵေႃႈ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ မၼ်းမျၢတ်ႈလွၼ်ႉတွၼ်းၵႄႈ ပေႃးတၢၼ်ႇၼၼ်ႉၵႃႈ တီႈႁဝ်းဝႃႈၼၼ်ႉ ၼင်ႇၼႆ ပေႃးတေပဵၼ်ႁႅင်းဢူၵ်းႁႅင်းၸႂ်ႁဝ်း ႁဝ်းပေႃးတေလႆႈမီးလွင်ႈတၢင်းၶတ်းၸႂ် ၵႂႃႇဝၼ်းတႃႇမိူဝ်းၼႃႈၼၼ်ႉ ဢၼ်ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ၼင်ႇၼႆ ႁဝ်းတေဢမ်ႇယွၼ်ႇယၢၼ်းလွင်ႈတၢင်းၶတ်းၸႂ် ၼႆၵေႃႈ ႁဝ်းၵေႃႈတေလႆႈၶဝ်ႈဢူၵ်းၶဝ်ႈၸႂ်လီလီငၢမ်းငၢမ်း ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼၼ်ႉ မၼ်းမျၢတ်ႈလိူဝ်ပိူၼ်ႈဢႃႈ။ လွင်ႈတၢင်းသင်သေၵေႃႈယဝ်ႉယႃႇ ႁဝ်းယႃႇပေၵႂႃႇဝူၼ်ႉ လွင်ႈတၢင်းဢၼ်ဢမ်ႇလီ ႁဝ်းလႆႈႁဵတ်းမဵဝ်းၼၼ်ႉမဵဝ်းၼႆႉဝႆႉလူး ၼႆၵေႃႈ ယႃႇပေၵႂႃႇဝူၼ်ႉယဝ်ႉ။ တၢင်းလင်ပူၼ်ႉမႃးၵေႃႈ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ ပေႃးၵုမ်ႇၵႃႈဝူၼ်ႉၸိူင်ႉၼၼ်ၼႆ ၼႂ်းဢၵုသူဝ်ႇၵၢမ်ႇၼႆႉ မၼ်းတေၵိူတ်ႇ တၢင်းၵႂႃႇႁဝ်း မၼ်းတေဢမ်ႇၵႂႃႇလီဢႃႈ။ တေႃႈၼင်ႇၽီယၵ်ႉၽီလူးလူင်ၼၼ်ႉ ၵိၼ်ၵူၼ်းၵွၼ်ႇၼႃႇ မၼ်းယင်းလႆႈပဵၼ်ဢရိယႃႇၼႃႇ။ မိူၼ်ၼင်ႇ ဢင်ႇၵုလိမၢၼ်းၼၼ်ႉ မၼ်းၵေႃႈႁႅမ်ၵူၼ်းဢၢၼ်ႇႁူဝ်ႁဵင်မၼ်းၼေႃႈ၊ မၼ်းဢမ်ႇၸႂ်ႈဝႃႈႁဵင် ၵူၺ်းလူး ႁဵင်ပၢႆဢႃႈ။ ၽြႃးပဵၼ်ၸဝ်ႈၵႂႃႇသွတ်ႇယဝ်ႉၵေႃႈ မၼ်းၵေႃႈသမ်ႉတူၵ်းပဵၼ်ဢရိယႃႇ၊ ႁဵတ်းတြႃးၵႂႃႇၵႂႃႇမႃးမႃးၵေႃႈ တူၵ်းပဵၼ်ရႁၼ်းတႃႇၵႂႃႇ။ ပေႃးႁဝ်းဢမ်ႇၵႂႃႇၽိတ်းတိူဝ်ႉ ဢၼၼ်ႇတရိယၵမ်ႇႁႃႈပိူင်ၼၼ်ႉ ၼိုင်ႈ ႁဵတ်းႁႂ်ႈၽႃႇတိၼ်ပုတ်ႉထၶမ်းၽြႃးပဵၼ်ၸဝ်ႈဢွၵ်ႇလိူတ်ႈ၊ သွင်မႃး ယႃႉသင်ႇၶႃႇတႅၵ်ႇပဵၼ်သွင်၊ သၢမ်မႃး ၶႃႈၸဝ်ႈရႁၼ်းတႃႇ၊ သီႇမႃးၼႆႉ ၶႃႈပေႃႈ ႁႃႈ ၶႃႈမႄႈ။ ပေႃးႁဝ်းဢမ်ႇတိူဝ်ႉ ဢၼၼ်ႇတရိယၵမ်ႇႁႃႈပိူင်ႁႃႈပႃးတႄႉၵေႃႈ ႁဝ်းၵေႃႈတေပဵၼ် ႁဝ်းၵေႃႈတေလႆႈတြႃးၵေႃႉၼိုင်ႈၼင်ႇၵဝ်ႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ႁဝ်းတေဢဝ်လွင်ႈဢၼ်ႁဝ်းလႆႈႁဵတ်းၽိတ်းဝႆႉ မႃးၶဝ်ႈဢူၵ်းၶဝ်ႈၸႂ်ဢႃႈ။ ယႃႇပေဝူၼ်ႉၸိူင်ႉၼၼ်ၼၼ်ႉၼႃႇ။ ၶိုဝ်းႁဝ်းမီးလွင်ႈတၢင်းၼမ်ႉၵတ်ႉ လွင်ႈတၢင်းႁတ်းႁတ်းႁၢၼ်ႁၢၼ်ၼႆလႄႈ ႁဵတ်းၵၢၼ်မၼ်းၵႂႃႇတိၵ်းတိၵ်း ၼင်ႇလႄႈ တၼ်ႇႁႃႇၵိလေႇသႃႇၼၼ်ႉ မၼ်းပေႃးတေတူၵ်းမူတ်းသုတ်းသဵင်ႈၵႂႃႇ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၸင်ႇဝႃႈ ပေႃးႁၼ်ၸဵပ်းႁၼ်တုၵ်ႉၶၼႆ ယႃႇပေၵူဝ်။ ပေႃးမၼ်းၸဵပ်းတုၵ်ႉၶမႃးၼႆ လီၵူဝ် တေႁႃတီႈလႂ် ၸဵပ်းလႄႈတုၵ်ႉၶၼႆႉ။ ပေႃးၵူၼ်းႁဵတ်းၵၢၼ်တြႃးၵႂႃႇႁိုင်ႁိုင်ၼႆ မၼ်းဢမ်ႇမီးဢႃႈ ၸဵပ်းၼႆႉ တုၵ်ႉၶၼႆႉ မၼ်းဢမ်ႇမီးဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးမၼ်းၸဵပ်းမႃးၵေႃႈ ဢဝ်သူင်ႇမႃးတီႈၸဝ်ႈသြႃႇၵေႃႈလႆႈယူႇ။ ၸဵပ်းၼႆႉ ဢမ်ႇၶႂ်ႈလႆႈ ဢဝ်ၸႅၵ်ႇၽႄပၼ်ၸဝ်ႈသြႃႇဢိတ်းၼိုင်ႈ။ ဢဝ်မႃးၵူႈၵေႃႉၵေႃႈ ဢမ်ႇပဵၼ်သင်ၼင်ႇၵဝ်ႇ၊ ယင်းၶႂ်ႈႁၼ်ၵွၼ်ႇၼႃႇ ၸဵပ်းမၼ်းပဵၼ်ၸိူင်ႉႁိုဝ်ၼၼ်ႉ။ ပေႃးမၼ်းဢမ်ႇႁၼ်ၸဵပ်းၼႆ မၼ်းလီၵူဝ်လိူဝ်သေႁၼ်ၸဵပ်းဢႃႈ။ ပေႃးႁၼ်ၸဵပ်းၼႆ ႁဝ်းယင်းၸၢင်ႈႁဵတ်းတြႃးၼႃႇ၊ ႁဝ်းယင်းၸၢင်ႈသိုပ်ႇၵႂႃႇတၢင်းၼႃႈၼႃႇ။ ပေႃးမၼ်းဢမ်ႇႁၼ်ၸဵပ်းၼႆ တေဢဝ်ဢၼ်လႂ်ဝူၼ်ႉ၊ ၸႂ်ၵေႃႈပိဝ်ဢေႈ၊ ၸႂ်ၵေႃႈပဵၼ်လၢႆၸိူဝ်ႉလၢႆလွင်ႈလၢႆဢၼ်ၼႆ ဝၵ်ႉတၢင်းလႂ် တၢဝ်းတၢင်းလႂ်ၵေႃႈဢမ်ႇလႆႈ။ ၼၼ်ႉၼႃႇ လီၵူဝ်။ ဢၼ်မၼ်းႁၼ်ၸဵပ်းၼႆႉ မၼ်းၸၼ်ႁႂ်ႈၸႂ်ႁဝ်းၼိမ် ႁႂ်ႈႁဝ်းပဵၼ်ဢၼုလေႃးမၺၢၼ်ႇ။ ပေႃးႁၼ်ၸဵပ်းႁၼ်တုၵ်ႉၶ ႁဝ်းသမ်ႉႁူမ်ၸူမ်းတႃႇတေယွမ်းႁပ်ႉမၼ်းလႆႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ တၼ်ႇႁႃႇၼႆႉ မၼ်းၸၢင်ႈၵိူတ်ႇယဝ်ႉ။ တၼ်ႇႁႃႇၼႆႉ မၼ်းၵိူတ်ႇယွၼ်ႉဝႃႈ ၶႂ်ႈလႆႈသုၶ။ တၼ်ႇႁႃႇၼႆႉ မၼ်းၵိူတ်ႇယွၼ်ႉဝႃႈ ၶႂ်ႈဝၢင်းပဵၼ်ဢုပဵၵ်ႉၶႃႇၵေႃႈ ပဵၼ်တၼ်ႇႁႃႇၼင်ႇၵဝ်ႇ။ ၵူၺ်းၵႃႈ ၵွပ်ႈပိူဝ်ႈတၼ်ႇႁႃႇၼႆႉ မၼ်းၶႂ်ႈပၢႆႈတုၵ်ႉၶၼၼ်ႉၼႃႇ။ ပေႃးႁဝ်းႁူမ်ၸူမ်းတႃႇတေႁပ်ႉမၼ်း ၼင်ႇႁိုဝ်လႄႈ ၸဵပ်းတေၵိူတ်ႇဝႆး ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆး ဢၼ်ဝႃႈၼၼ်ႉ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ႁဝ်းၵေႃႈဝူၼ်ႉဝၢင်းပဵၼ်ဢၼတ်ႉတ။ ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ သႅပ်ႇၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ၸႂ်ၵဝ်သၢၼ်ႈ ၵဝ်ၸဵပ်း ၵဝ် ၸႂ်ပေႃးၶႂ်ႈၶၢတ်ႇၶႂ်ႈတၢႆ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ ၵဝ်ၼႆႉၵေႃႈ ဢမ်ႇၸႂ်ႈ ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဵတ်းၸိူင်ႉၼႆ ဝူၼ်ႉၸိူင်ႉၼႆ တိၵ်းတိၵ်းၼႆၵေႃႈ ပိူဝ်ႈဝႃႈ လွင်ႈတၢင်းတုၵ်ႉၶလႄႈ လွင်ႈတၢင်းၸဵပ်းၼႆႉ မၼ်းၽဝ်တိၵ်းတိၵ်းဢႃႈ၊ မၼ်းမိူၼ်ၾႆးၽဝ်တိၵ်းတိၵ်းဢႃႈ။ မိူၼ်ပိူၼ်ႈၽဝ်မိတ်ႈ တီမိတ်ႈၼၼ်ႉၼႃႇ။ တီယူႇတိၵ်းတိၵ်းဢႃႈ၊ ပေႃးမၼ်း ၼင်ႇႁိုဝ်မၼ်းတေလႆႈပဵၼ်ၽႃႉမိတ်ႈမႃးၼၼ်ႉ လႆႈပဵၼ် ဢၼ်ၽႃႇၽိုၼ်းၽႃႇမႆႉမႃးၼၼ်ႉ ပိူၼ်ႈၵေႃႈၽဝ်တိၵ်းတိၵ်းဢႃႈ။ မၼ်းမိူၼ်ၼၼ်ၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၸိုင် တၼ်ႇႁႃႇဢၼ်ဝႃႈၼႆႉ မၼ်းၸၢင်ႈၵိူတ်ႇလႆႈ။ ဢၼ်ၼႆႉပဵၼ်ထႅၵ်ႉၼိၵ်ႉလႄႈသင် ပဵၼ်လွၵ်းလၢႆး ဢၼ်တၢၼ်ႇႁဝ်းတေမေႃဝႆႉဝၢင်းၸႂ်ၼၼ်ႉ တႃႇတေတတ်းပႅတ်ႈၵိလေႇသႃႇလႆႈ တႃႇတေတတ်းပႅတ်ႈတၼ်ႇႁႃႇလႆႈၼၼ်ႉ ပဵၼ်တူဝ်ၼႆႉၵူၺ်း။ ပေႃးႁဝ်းႁဵတ်းၸိူင်ႉၼႆတိၵ်းတိၵ်း ၸၢင်ႈၸိူင်ႉၼႆတိၵ်းတိၵ်း ဝၢင်းၸိူင်ႉၼႆလႆႈတိၵ်းတိၵ်းၼႆၵေႃႈ ဢုပႃႇတၢၼ်ႇဢၼ်ဝႃႈၼႆႉ မၼ်းၸၢင်ႈႁဵတ်းၸိူင်ႉဢဝ်မႃးပဵၼ်ယဝ်ႉဢႃႈ။ တၼ်ႇႁႃႇၵေႃႈ မၼ်းၸၢင်ႈၵႂႃႇ မၼ်းၵိုတ်းဝႆႉဢႃႈ။ ၵေႃႈၼႆ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆ လူမ်းၵေႃႈႁႅင်း ၾႆးၵေႃႈလုၵ်ႉ လိၼ်ၵေႃႈၶႅမ် ၼမ်ႉၵေႃႈႁႅင်ႈ ပေႃးပဵၼ်ၸိူင်ႉၼၼ်မႃးၵေႃႈ လဵပ်ႈလွႆႉပႅတ်ႈဢႃႈ။ တၼ်ႇႁႃႇၼႆႉ မၼ်းတူၵ်းပႅတ်ႈဢႃႈ။ ပေႃးတၼ်ႇႁႃႇတူၵ်းပႅတ်ႈၵေႃႈ ၶႅမ်ႉဢဝ် လီဢဝ်။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းယဝ်ႉၼႆၵေႃႈ မၼ်းၸၢင်ႈသိုပ်ႇပဵၼ်ဢုပႃႇတၢၼ်ႇ ၵၢမ်ႇမၼ်းဝႃႈၼႆၵေႃႈ မၼ်းတေလပ်းပႅတ်ႈဢဝ်။ မၼ်းမီးၵၢမ်ႇလမ် ၵၢမ်ႇၶၢဝ် ၵၢမ်ႇသႂ်ၼႃႇ။ ၵၢမ်ႇလမ်ၼႆႉ ပေႃးပဵၼ်သေႃးတႃႇပၼ်ႇၼႆႉ လပ်းလႆႈဢဝ်ဢႃႈ၊ ၶၢတ်ႇလႆႈဢဝ်ဢႃႈ ၵၢမ်ႇလမ်ၼၼ်ႉ။ မၼ်းၵႂႃႇတႄႇပတိသၼ်ႇထေႇ ၼႂ်းဢပႄႇသီႇၽုမ်ႇမိယဝ်ႉဢႃႈ။ လိူဝ်သေမၼ်းၵိုတ်းဝႆႉ ၵၢမ်ႇၶၢဝ် လႄႈ ၵၢမ်ႇသႂ် ၵေႃႈယင်းတေႁပ်ႉပွႆႇ ဢၼ်ၶၢမ်ႇၼႆႉ ပဵၼ်မဵဝ်းၼိုင်ႈၼေႃႈ ပိူင်ၼိုင်ႈၼေႃႈ၊ ဢၼ်ၸၢမ်ႇသမ်ႉ ပဵၼ်မဵဝ်းၼိုင်ႈၼၼ်ႉၼႃႇ။ ပေႃးပဵၼ်ၵၢမ်ႇၶၢဝ်လႄႈ ၵၢမ်ႇသႂ်ၼႆႉ မၼ်းတေလႆႈၸၢမ်ႇ၊ ပေႃးပဵၼ်ၵၢမ်ႇလမ်ၼၼ်ႉ မၼ်းတေလႆႈၶၢမ်ႇမၼ်းၼႃႇ။ ဢၼ်ၼႆႉ ပေႃးပဵၼ်ဢရိယႃႇသေႃးတႃႇပၼ်ႇယဝ်ႉၼႆၸိုင်ၼႆ ၵၢမ်ႇလမ်ၼႆႉ မၼ်းပိၵ်ႉပႅတ်ႈဢႃႈ၊ ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉ ပိၵ်ႉပႅတ်ႈဢႃႈ။ တီႈၵႄႈသုတ်းမၼ်းၵေႃႈ ဢၼ်လမ်ႇလွင်ႈမၼ်းၵေႃႈ ပဵၼ်ဢၼ်ၼၼ်ႉဢႃႈ။ တႃႇတေပိၵ်ႉ ဢပႄႇသီႇၽုမ်ႇမိလႆႈၼႆႉ လမ်ႇလွင်ႈလႄႈ ပိူၼ်ႈသဵင်ႈသဵင်ႈ။ ၵေႃႈၼႆ ပေႃးပဵၼ်သၵိတႃႇၵၢမ်ႇၵေႃႈ မၼ်းယင်းတိုၵ်ႉၶၢင်ႉၵၢမ်ႇၶၢဝ်ဝႆႉယူႇၼင်ႇၵဝ်ႇ၊ ၵၢမ်ႇသႂ်ၵေႃႈ ယင်းတိုၵ်ႉမီးယူႇၼင်ႇၵဝ်ႇ။ ပေႃးပဵၼ်ဢၼႃႇၵၢမ်ႇယဝ်ႉၼႆၸိုင် ၵၢမ်ႇလမ်ၵေႃႈဢမ်ႇမီး ၵၢမ်ႇၶၢဝ်ၵေႃႈဢမ်ႇမီး မၼ်းၵိုတ်းၵၢမ်ႇသႂ်ဢႃႈ။ တႃႇတေလႆႈၵႂႃႇပဵၼ်သၢင်ၼၼ်ႉၼႃႇ။ ပေႃးပဵၼ်ဢၼႃႇၵၢမ်ႇၼႆႉ ပေႃးတၢႆၵေႃႈ ယူႇမိူင်းသၢင်ပုၼ်ႉၼႃႇ၊ ၸၼ်ႉသုတ်ႉထႃႇဝႃႇသ ႁႃႈပုင်ႇ သုတ်ႉထသႃႇ သုတ်ႉထသီႇ ဢတ်ႉတပႃႇ ဢဝိႁႃႇ ဢႃႇၵႃႇၼိထႃႇၼၼ်ႉ ၵေႃႈယူႇတီႈၼၼ်ႈၼႃႇ။ တီႈၼၼ်ႈ ၶဝ်သမ်ႉၸႅၵ်ႇၽႄဝႆႉ ႁႃႈယၢင်ႇၼင်ႇၵဝ်ႇ။ ၵေႃႉဢၼ်ဢဝ်သတိ ၵေႃႉဢၼ်ဢဝ်သတ်ႉထႃႇႁႅင်းၵေႃႈ သမ်ႉၵႂႃႇယူႇထႅင်ႈၸၼ်ႉၼိုင်ႈ၊ ဢဝ်ဝီႇရိယႁႅင်း ၵႂႃႇယူႇထႅင်ႈၸၼ်ႉၼိုင်ႈ၊ ဢဝ်သတိႁႅင်း ၵႂႃႇယူႇထႅင်ႈၸၼ်ႉၼိုင်ႈ၊ ဢဝ်သမႃႇထိႁႅင်း ၵႂႃႇယူႇထႅင်ႈၸၼ်ႉၼိုင်ႈ၊ ဢဝ်ပိင်ႇၺႃႇႁႅင်းၼႆႉ သမ်ႉၵႂႃႇယူႇထႅင်ႈၸၼ်ႉၼိုင်ႈၼင်ႇၵဝ်ႇ။ ဢၼႃႇၵၢမ်ႇၼႆႉၵေႃႈ မီးဝႆႉႁႃႈၸိူဝ်ႉႁႃႈလွင်ႈၼင်ႇၵဝ်ႇ။ ဢၼ်ၼၼ်ႉၵေႃႈ ႁဝ်းဝႃႈ ၵူၺ်းၵႃႈ ၵၢမ်ႇၶၢဝ်လႄႈ ၵၢမ်ႇလမ်ၼႆႉ မၼ်းမီးဢဝ်ဢႃႈ၊ မၼ်းၵိုတ်းၵၢမ်ႇဢမ်ႇၶၢဝ်ဢမ်ႇလမ်ၼႆႉ ပွင်ႇဝႃႈ ၵၢမ်ႇသႂ်ၼၼ်ႉၼႃႇ။ ၵေႃႈၼႆ ပေႃးပဵၼ်ဢရထၽူဝ်ႇယဝ်ႉၼႆႉ ယဝ်ႉဢႃႈ၊ ၵၢမ်ႇမၼ်းမီးယဝ်ႉဢႃႈ၊ ၶၢဝ်ၵေႃႈမီး လမ်ၵေႃႈမီး သႂ်ၵေႃႈမၼ်းမီးဢႃႈ၊ တတ်းၵၢမ်ႇပႅတ်ႈမူတ်းမူတ်းယဝ်ႉဢႃႈ၊ ဢမ်ႇလူဝ်ႇၵႂႃႇၶၢမ်ႇ ဢမ်ႇလူဝ်ႇၵႂႃႇၸၢမ်ႇသင်ယဝ်ႉဢႃႈ။ မၼ်းပဵၼ်သင်လႃႇ၊ မၼ်းပဵၼ်သဢုပတိသေႇသၼိပ်ႉပၢၼ်ႇယဝ်ႉၼႃႇ၊ ယင်းတိုၵ်ႉမီးၶၼ်ႇထႃႇ ၵူၺ်းၵႃႈလႆႈၼိပ်ႉပၢၼ်ႇလိပ်းဢႃႈ။ ပေႃးတၢႆၵႂႃႇၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇ၊ မၼ်းပဵၼ်ၵိရိယႃႇၵူၺ်းၼင်ႇၵဝ်ႇ။ လွင်ႈတၢင်းထဝ်ႈတၢင်းပဵၼ် လွင်ႈတၢင်းယေႃးၵႃႇ တၢင်းၸဵပ်းတၢင်းမႆႈတၢင်းၶႆႈၼႆႉၵေႃႈ မၼ်းတေလႆႈပဵၼ်ၼႂ်းၽဝၸၢတ်ႈၼႆႉၵေႃႈ ပေႃးတၢႆယဝ်ႉၵေႃႈ မၼ်းၵေႃႈဢဝ်ၼိပ်ႉပၢၼ်ႇ၊ ပေႃးဢဝ်ၼိပ်ႉပၢၼ်ႇၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇ မဵဝ်းယုၵ်ႉၼၢမ်ႇၶၼ်ႇထႃႇ ၵွႆပႅတ်ႈမူတ်းမူတ်းဢႃႈ။ ၵူၺ်းၵႃႈ မိူဝ်ႈဢမ်ႇပႆႇတၢႆၼႆႉ ၵိလေႇသႃႇၼႆႉ မၼ်းတၢႆဢွၼ်တၢင်းဢဝ်ၼႃႇ။ ဢၼ်ၼၼ်ႉပွင်ႇဝႃႈ ၵၢမ်ႇမၼ်းဝႃႈၼႆႉ မၼ်းမီးဢႃႈ မၼ်းသုတ်းသဵင်ႈမူတ်း ၵဵင်ႈႁၢႆၵႂႃႇယဝ်ႉဢႃႈ။ ၸင်ႇဝႃႈ ၵူၼ်းႁဝ်းၼႆႉ မၼ်းမီး မၼ်းဝႃႈၼႃႇ ၵွပ်ႈပိူဝ်ႈၵၢမ်ႇႁဝ်းဢမ်ႇလီလူး ၵၢမ်ႇပိူၼ်ႈလီယူႇၼႆ ၵေႃႈသမ်ႉပဵၼ်ၸိူင်ႉၼၼ်တႄႉၼင်ႇၵဝ်ႇ။ ၵူၺ်းၵႃႈ ၵၢမ်ႇလီ ၵၢမ်ႇလီၼႆႉ ႁဵတ်းသင်သမ်ႉ မၼ်းတေလႆႈၸွမ်းၵၢမ်ႇယူႇတိၵ်းတိၵ်းလႃႇ။ ဢၼ်ယူႇၼိူဝ်ၵၢမ်ႇၼႆႉ ဢမ်ႇမီးႁႃႉ၊ ဢၼ်တတ်းၵၢမ်ႇၼႆႉ မၼ်းဢမ်ႇမီးႁႃႉ၊ ၼင်ႇႁိုဝ်လႄႈ ႁဝ်းတေဢမ်ႇမီးၵၢမ်ႇႁဝ်းၼႆႉ ဢမ်ႇမီးႁႃႉၼႆ။ ဢၼ်ၼႆႉ ႁဝ်းၵေႃႈသပ်းလႅင်းၵႂႃႇ။ ပေႃးႁႂ်ႈလီတႄႉၼႆၵေႃႈ ႁဝ်းလူဝ်ႇတတ်းပႅတ်ႈ ဢၵုသူဝ်ႇၵၢမ်ႇၼၼ်ႉ ၶၢတ်ႇ။ ပေႃးတတ်းပႅတ်ႈ ဢၵုသူဝ်ႇၵၢမ်ႇၶၢတ်ႇယဝ်ႉ ပဵၼ်ဢရိယႃႇယဝ်ႉၼႆၵေႃႈ ပဵၼ်ၵေႃႉၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင်ဢႃႈ ၼၼ်ႉၼႆႉ လႆႈၸၢမ်ႇၼႃႇဝႃႈ။ ၶႂ်ႈပဵၼ်ၶုၼ်ၽီၼၢင်းၽီၵေႃႈ ပျေႃႇလီၼႃႇဝႃႈ။ ၼႂ်းမိူင်းၽီႁူၵ်းၶူင်းၼၼ်ႉ ထၢင်ႇႁၢင်ႈပျေႃႇလီလီဢႃႈ။ ဝၢႆးသေသုတ်းၵႂႃႇမိူင်းၽီ ၵႂႃႇႁွတ်ႈမိူင်းသၢင် ၵႂႃႇပျေႃႇမိူင်းသၢင်။ ဝၢႆးသေယဝ်ႉမိူင်းသၢင်ၵေႃႈ ဢဝ်ၼိပ်ႉပၢၼ်ႇၵမ်းလဵဝ်ဢႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ သဝူၺ် ပိူၼ်ႈႁွင်ႉဝႃႈ လႆႈၸၢမ်ႇ ၵၢမ်ႇၶၢဝ်လႄႈ ၵၢမ်ႇသႂ်။ ပေႃးပဵၼ်ဢရထၽူဝ်ႇၼႆၵေႃႈ ယဝ်ႉမူတ်းဢႃႈ။ ၵၢမ်ႇမၼ်းဝႃႈၼႆႉ မူတ်းသုတ်းသဵင်ႈၵႂႃႇယဝ်ႉ၊ လႆႈၸႂ်ဢမ်ႇတၢႆယဝ်ႉဢႃႈ၊ ဢမ်ႇတၢႆၶိုၼ်း ဢမ်ႇတႄႇပတိသၼ်ႇထေႇၶိုၼ်းယဝ်ႉဢႃႈ။ ၸင်ႇဝႃႈ မီးယဝ်ႉဢႃႈ ၵၢၼ်တႃႇတေႁဵတ်းၼၼ်ႉ ယဝ်ႉၵႂႃႇၵမ်းလဵဝ်ဢႃႈ။ ဢၼ်ၼႆႉတႄႉ မၼ်းဢသၢင်ႈသုင်ဢိတ်းၼိုင်ႈၼႆၵေႃႈ ႁဝ်းၵေႃႈဢဝ်ဝႆႉၵမ်းၼိုင်ႈၵွၼ်ႇ။ ၵူၺ်းၵႃႈ ပေႃးႁဝ်းဢမ်ႇဝႃႈ ပိုၼ်ႉထၢၼ်မၼ်းၵႂႃႇၼႆၵေႃႈ ႁဝ်းဝႃႈတီႈသုင်သုတ်းမၼ်းတႄႉၵေႃႈ ႁဝ်းလူဝ်ႇပိၵ်ႉဢပႄႇသီႇၽုမ်ႇမိလႆႈၼၼ်ႉၼႃႇ။ ဢၼ်ၼႆႉတီႈသုင်သုတ်း တီႈတႅမ်ႇသုတ်းတႄႉ ႁဝ်းဢမ်ႇႁတ်းလၢတ်ႈဢႃႈ။ ပေႃးမိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ယင်းဝႃႈတိုၵ်ႉတႅမ်ႇယူႇဢၼ်ၼၼ်ႉ ယင်းၶဝ်ႈၵၢင်ၵႄႈပိူၼ်ႈလႆႈဝႃႈ ပေႃးပဵၼ်သေႃးတႃႇပၼ်ႇၼႆႉ ယင်းတိုၵ်ႉပဵၼ်ၵူၼ်းႁေႃၵူၼ်းႁိူၼ်းယူႇ ႁဵတ်းႁဵတ်းသၢင်ႈသၢင်ႈ။ ၵူၺ်းၵႃႈ မၼ်းပဵၼ်သီႇလဝိသုတ်ႉထိ တႃႇၼဝိသုတ်ႉထိ ၸိတ်ႉတဝိသုတ်ႉထိဢဝ်ၼႃႇ။ မၼ်းႁဵတ်းၽိတ်းသိၼ်ၽိတ်းထမ်း လူဝ်ႇၵႂႃႇယွၼ်းသိၼ်ယွၼ်းထမ်းၵေႃႈ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉဢႃႈ။ မၼ်းပဵၼ်ဝိသုတ်ႉထိ ၸိုင်ပွတ်ႇၶၢဝ်သႂ်ဢဝ်ၼႃႇ။ ၼႆႉ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉထတ်းသၢင်တူၺ်း ၼႂ်းသႃႇသၼႃႇႁဝ်းၼႆႉ မၼ်းပဵၼ်တီႈဢၼ် ထုၵ်ႇလီႁဵၼ်းႁူႉ ထုၵ်ႇလီႁဵတ်း ထုၵ်ႇလီၶတ်းၸႂ်ႁဵတ်းတႄႉတႄႉ။ ၵွပ်ႈပိူဝ်ႈမၼ်းဢမ်ႇမီးဢၼ်လႂ်ဢႃႈ တႃႇတေတတ်းၵၢမ်ႇလႆႈၼၼ်ႉ တႃႇတေတတ်းဢၵုသူဝ်ႇၵၢမ်ႇလႆႈ ဢၼ်ဝႃႈၼၼ်ႉ လိူဝ်သေဢၼ်ႁဝ်းမႃးႁႄႉၵၢၼ်တြႃး တၢၼ်ႇႁဝ်းတေႁတ်းၸုၼ်ႉတူဝ်ၸုၼ်ႉၸႂ် ဢၼ်ႁဝ်းမိုတ်ႈၵူၺ်းမၼ်းမႃး ၶၢဝ်းယၢမ်းႁိုင်ၼႆႉ ၼင်ႇႁိုဝ်လႄႈ ဢတ်ႉတမႃႇၼ လေႃးၽ မၼ်းတေတူၵ်းၵႂႃႇ။ တႃႇမၼ်းတေတူၵ်းၵႂႃႇၼၼ်ႉၼႆၵေႃႈ ႁဝ်းၵေႃႈၽိုၵ်းၵၼ်ၵူႈဝၼ်းၼၼ်ႉၼႃႇ။ ပဵၼ်ႁိုဝ်မႃးႁိုဝ် ၸဵပ်းတၢၼ်ႇႁိုဝ်ၼႆၵေႃႈ ႁဝ်းလူဝ်ႇယိူၼ်ႉဢဝ် ယႃႇပေၵူဝ်။ တူၺ်းၵႂႃႇတိၵ်းတိၵ်း မၼ်းဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းတိုၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ တိၵ်းတိၵ်းဢႃႈၼႃႇ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼႃႇ ပေႃးတူၺ်းၵႂႃႇၼႆႉ မၼ်းယူႇတီႈၵဝ်ႇတီႈလဵဝ်ဢႃႈ။ တွင်းဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ မၼ်းပဵၼ်ယုၵ်ႈထၢတ်ႈၵူၺ်း။ သၽႃႇဝယုၵ်ႈထၢတ်ႈၼႆႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ၊ မၼ်းဢမ်ႇၸႂ်ႈၸႂ်ႁဝ်း မၼ်းပဵၼ်ၼၢမ်ႇထၢတ်ႈၵူၺ်း။ ၼၢမ်ႇထၢတ်ႈသမ်ႉပဵၼ်ႁိုဝ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း၊ မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်ဢၼတ်ႉတ။ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈဢႃႈ ထၢတ်ႈၾႆးဢႃႈ၊ မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်ဢၼတ်ႉတ။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼၼ်ႉ မၼ်းပဵၼ်ပထဝီထၢတ်ႈ ပဵၼ်ထၢတ်ႈလိၼ်ဢႃႈ၊ မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်ဢၼတ်ႉတ။ ဢၼ်ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉဢႃႈ၊ မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်ဢၼတ်ႉတ။ ႁဵတ်းၸိူင်ႉၼႆဢႃႈ။ ၵေႃႈၼႆႉ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်မၼ်းဢမ်ႇမီး။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈၼႆႉ ပဵၼ်ဝေႇတၼႃႇထၢတ်ႈဢႃႈ၊ ပဵၼ်ထၢတ်ႈၶွင်ဝေႇတၼႃႇ။ မၢင်ပွၵ်ႈလီ မၢင်ပွၵ်ႈၸႃႉ သုၶ မၢင်ပွၵ်ႈတုၵ်ႉၶ၊ ၵမ်းပဵၼ်တေႃးမၼတ်ႉသဝေႇတၼႃႇ သေႃးမၼတ်ႉသဝေႇတၼႃႇ။ ၵမ်းၼၼ်ႉၼႆႉ မၼ်းတေႁၼ်တုၵ်ႉၶၵူၺ်း၊ ၼၼ်ႉၼႃႇ မၼ်းပဵၼ်ဝေႇတၼႃႇထၢတ်ႈဢႃႈ။ မၼ်းပဵၼ်ထၢတ်ႈမၼ်း မၼ်းပဵၼ်မဵဝ်းမၼ်းဢႃႈ။ ပေႃးသုမ်ၾႆးၵေႃႈ ႁူႉဝႃႈမၼ်းလုၵ်ႉဢႃႈ၊ ပေႃးလုၵ်ႉၵေႃႈ ႁူႉဝႃႈမၼ်းမႆႈဢႃႈ။ ၵူၺ်းဢႃႈ ပေႃးမၼ်းမႆႈသုတ်းယဝ်ႉၵေႃႈ ယဵၼ်ဢႃႈ။ ဢၼ်မႆႈၼၼ်ႉ ပေႃးမႆႈယဝ်ႉၵေႃႈၵတ်း၊ ပေႃးၵတ်းယဝ်ႉၵေႃႈဢုၼ်ႇ၊ ပေႃးဢုၼ်ႇယဝ်ႉၵေႃႈၼၢဝ်ဢႃႈ။ မၼ်းပဵၼ်ထုင်းသၢမ်မၼ်း၊ မၼ်းဢမ်ႇၸႂ်ႈတီႈမႆႈယူႇသေႇသေႇ။ ထၢတ်ႈသၽႃႇဝ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ဢၼ်ၼၵ်းၵေႃႈ မၼ်းဢမ်ႇၼၵ်းသေႇသေႇ၊ ဢၼ်ၶႅင်ၵေႃႈ မၼ်းဢမ်ႇၶႅင်သေႇသေႇ။ ပေႃးၶႅင်ယဝ်ႉၵေႃႈဢူၼ်ႈဢႃႈ၊ ပေႃးၼၵ်းယဝ်ႉၵေႃႈဝဝ်ဢႃႈ၊ မၼ်းပဵၼ်ထုင်းသၢမ်မၼ်းဢႃႈ။ ပေႃးၸိုမ်းယဝ်ႉၵေႃႈယွတ်ႇဢႃႈ၊ ပေႃးၸပ်းယဝ်ႉၵေႃႈယၢႆႈဢႃႈ၊ ပေႃးပဵၼ်ယဝ်ႉၵေႃႈလူႉဢႃႈ၊ ပေႃးမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇၵေႃႈ မၼ်းၵေႃႈမီးဝဝ် မီးယဵၼ်ဢႃႈ။ မၼ်းမီးၼိမ်မႃး။ ၼၼ်ႉ ပိူၼ်ႈႁွင်ႉဝႃႈ ဝေႇတၼႃႇထၢတ်ႈ။ သမ်ႉတေလႆႈဢဝ်ႁဵတ်းသင် ၸိူဝ်းလႆႈၵွၵ်းဢွၵ်ႇလႃႇ၊ ဢဝ်ထမ်ႇမထၢတ်ႈၵွၵ်းဢွၵ်ႇ၊ ဢဝ်ထၢတ်ႈတြႃး။ ထၢတ်ႈတြႃးသမ်ႉပဵၼ်သင်လႃႇ၊ ပဵၼ်ဢၼတ်ႉတ။ ထၢတ်ႈတြႃးၼၼ်ႉ မၼ်းဢမ်ႇၸႂ်ႈတူဝ်ၵဝ်၊ မၼ်းဢမ်ႇၸႂ်ႈၸႂ်ၵဝ်၊ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်၊ မၼ်းပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၼႆႉပဵၼ်ဢၼတ်ႉတ။ ပေႃးဝႃႈပွင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်းၵေႃႈ မၼ်းပဵၼ်ဢၼတ်ႉတလၢႆးလဵဝ်ၵမ်းလဵဝ်။ ၼႆႉပိူၼ်ႈႁွင်ႉဝႃႈ ထၢတ်ႈတြႃး။ ပေႃးႁဝ်းမေႃဝူၼ်ႉဝၢင်းၼႆၵေႃႈ ဢၼ်ၼႆႉႁဝ်းလႆႈၺႃးထၢတ်ႈၸႅတ်ႈယဝ်ႉဢႃႈ။ ထၢတ်ႈယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ၸႅတ်ႈလိူဝ်ၼႆၵေႃႈ ဢမ်ႇမီးဢၼ်လႂ်ထႅင်ႈယဝ်ႉဢႃႈ။ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆၵေႃႈ မၼ်းတေလူႉတေၵွႆ တေၵူၼ်ႇတေပင်းပႅတ်ႈယဝ်ႉၼႆၵေႃႈ မၼ်းၵေႃႈလႆႈထၢတ်ႈတြႃးပႅတ်ႈဢႃႈ။ ဢၼ်ၼႆႉၵေႃႈ ႁဝ်းမႃးၽိုၵ်းတႃႇတေလႆႈထၢတ်ႈတြႃး တႃႇတေမေႃဝႆႉဝၢင်းတူဝ် ဝႆႉဝၢင်းၸႂ် ဝႆႉဝၢင်းၵဝ်ၶိုၼ်းလႆႈ။ ပေႃးဢမ်ႇမီးတူဝ်မီးၸႂ်မီးၵဝ်ၵေႃႈ ၵတ်းယဵၼ်သၢမ်းသႃႇ၊ ပေႃးၵဝ်တူၵ်းပႅတ်ႈယဝ်ႉၵေႃႈ ၶႅမ်ႉဢဝ် ၶဝ်ႈၵႂႃႇတီႈဢၼ်မၼ်းဢမ်ႇမီးၵဝ် ပဵၼ်ဢၼတ်ႉတၵႂႃႇလၢႆးလဵဝ်။ ၼႆၵေႃႈ ပေႃးႁဝ်းႁဵတ်းတႄႉၵေႃႈလႆႈတႄႉ၊ ႁဵတ်းတႄႉၵေႃႈထိုင်တႄႉ၊ ႁတ်းတႄႉၵေႃႈထိုင်တႄႉ။ ႁဝ်းႁဵတ်းၵႂႃႇတိၵ်းတိၵ်း ႁိုင်ၼၢၼ်းမႃး ဝၼ်းၼိုင်ႈဝၼ်းၼိုင်ႈ ဝူင်ႈၼိုင်ႈဝူင်ႈၼိုင်ႈ လိူၼ်ၼိုင်ႈလိူၼ်ၼိုင်ႈ ပီၼိုင်ႈပီၼိုင်ႈၵေႃႈ ႁဝ်းတေမီးသုၼ်ႇလႆႈယူႇၼင်ႇၵဝ်ႇ။ ၼႆၵေႃႈ ႁႂ်ႈႁဝ်းဢဝ်ၺၢၼ်ႇပီႈႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ ဢၼ်ႁဝ်းႁၼ်ၵေႃႈလီ ဢၼ်ႁဝ်းဝူၼ်ႉၵေႃႈလီ ႁႂ်ႈပေႃးၽဵင်ႇပဵင်းၵၼ် ၼႆ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။